ၶေႃႈႁၢင်ႈလီတင်းပႅတ်ႇၶေႃႈၼႆႉ ၶေႃႈလႂ်ၶေႃႈၼိုင်ႈၵူၺ်းၵေႃႈ ပီႈၼွင်ႉၶဝ် သႃမၢတ်ႈပဵၼ်ၵူၼ်းဢွင်ႇမၢၼ်လႆႈ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးယဝ်ႉၶႃႈ။ ပေႃးပဵၼ်တၢင်းၼွၵ်ႈၼႆၼႆ ယႃႇဝႃႈတင်းပႅတ်ႇၶေႃႈၶႃႈလႃႈ၊ သီႇၶေႃႈတေႃႇႁႂ်ႈလႆႈ ပေႃးပဵၼ်သုၼ်ႇတူဝ်ၶႃႈဝူၼ်ႉ သီႇၶေႃႈတေႃႇႁႂ်ႈလႆႈ။ ၵူၺ်းၵႃႈ တီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးၼႆႉ ပီႈၼွင်ႉၶဝ် သႃမၢတ်ႈလႆႈတင်းပႅတ်ႇၶေႃႈ။ သင်ဝႃႈ ပီႈၼွင်ႉၶဝ် မီးပဝ်ႉမၢႆ တီႈဢၼ်ၸႅင်ႈလႅင်း တီႈဢၼ်ၶႂ်ႈလႆႈတင်း တီႈၼႂ်းပႅတ်ႇၶေႃႈၼႆႉ ၶေႃႈလႂ်ၶေႃႈၼိုင်ႈၵူၺ်းၵေႃႈ ပီႈၼွင်ႉၶဝ် သႃမၢတ်ႈဢွင်ႇမၢၼ်လႆႈၼႃႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶိုၼ်းၵႂႃႇထႅင်ႈ ဝၢႆး ပိတ်ႉသၼႅတ်ႉ ယွၼ်ႉသင်လႄႈ ထုၵ်ႇလီႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး၊ ယွၼ်ႉသင်လႄႈ ႁဝ်းၶႃႈ ထုၵ်ႇလီႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး။ ပေႃးတေၶႂ်ႈမီးၸၢတ်ႈပၢၼ်လီလီ ႁဵတ်းၵၢၼ် လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ ၸွင်ႇတေမီးၸၢတ်ႈပၢၼ်တီႈဢၼ်လီၶိုၼ်ႈလႆႈၶႃႈ။ ဢမ်ႇလႆႈထၢင်ႇလဵၵ်ႉၼႃႈၵၢၼ်ဢၼ်လႂ်၊ ဢမ်ႇလႆႈထၢင်ႇလဵၵ်ႉၼႃႈၵၢၼ်ၽႂ်၊ ၼပ်ႉယမ်ၼႃႈၵၢၼ်ၵူႈဢၼ် တီႈၼႂ်းလူၵ်ႈၵမ်ႇၽႃႇ။ တႄႇဝႃႈ ၼႃႈၵၢၼ်မၢင်ဢၼ် မၼ်းသၢင်ႈပၼ်ၸၢတ်ႈပၢၼ်ႁဝ်းလႆႈ၊ ၵူၺ်းၵႃႈ ၼႃႈၵၢၼ်မၢင်ဢၼ်ၼႆႉ သႃမၢတ်ႈလႅၵ်ႈလၢႆႈပၼ်ၸၢတ်ႈပၢၼ်ႁဝ်းၵူၺ်းသေဢမ်ႇၵႃး လႅၵ်ႈလၢႆႈပၼ်ၸၢတ်ႈပၢၼ်ၼႃႈႁိူၼ်းႁဝ်းတင်းလင်ၶႃႈ။ ႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး ဢမ်ႇဝႃႈ ပေႃးႁဝ်းတေႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး ၼိုင်ႈဢၼ်တေႃႇၼိုင်ႈဢၼ်ၼႆႉၼႆ တေလႆႈမီးဢီႈသင်ဢွၼ်တၢင်းသုတ်းၶႃႈ။ ပၢႆးဝူၼ်ႉတီႈဢၼ်ၶိုၵ်ႉၶိုၵ်ႉ ၸွင်ႇမႅၼ်ႈၶႃႈ။ ပီႈၼွင်ႉၶဝ် ၸွင်ႇတွင်းထႅမ်ဢၢႆႈသႄႈ တီႈၼႂ်းဢၢႆႈသႄႈၼၼ်ႉ လၢတ်ႈဝႆႉဝႃႈ ESPI ယွၼ်ႉသင်လႄႈ ၵိုင်ႇလီႁဵတ်းသၢင်ႈၵၢၼ်ပႂ်ႉမၢၵ်ႈမီး။ ပေႃးႁဝ်းတိုၵ်ႉၵုမ်ႇႁဵတ်းၵၢၼ် တီႈဢၼ်ပိူၼ်ႈမၵ်းမၼ်ႈပၼ်လၢႆးလႆႈၶွင်ႁဝ်း မိူဝ်ႈလႂ်ႁဝ်းတေမၢၵ်ႈမီးၶႃႈ။ သုၼ်ႇတူဝ်ၶႃႈ ယၢမ်ႈဝူၼ်ႉလႆႈၵမ်း ယၢမ်ႈဝူၼ်ႉၵမ်းသိုဝ်ႈဝႃႈ ႁဵတ်းၵၢၼ်လၢႆလိူၼ်လၢႆဝၼ်း ႁဵတ်းၵၢၼ်တီႈၼႂ်းလူင်းငၢၼ်း 1 လိူၼ်လႆႈ 12,000၊ ပေႃး 10 လိူၼ်ၼၼ်ႉၼႆ ၶႃႈတေလႆႈ 120,000၊ ပေႃးဝႃႈ 1 ပီၶႃႈလူး ၶႃႈတေလႆႈၵႃႈၶႃႈ 140,000 ပၢႆပၢႆၵူၺ်းၶႃႈ။ ၸွင်ႇမႅၼ်ႈၶႃႈဢေႃႈ။ သင်ႁဝ်းၶႂ်ႈလႆႈ 1 ပီတေႃႇ 1 ပီၼၼ်ႉၼႆ ပဵၼ်ႁူဝ်သိပ်းသႅၼ်မၼ်းၶႃႈလူး၊ ႁဝ်းတေႁဵတ်းသၢင်ႈၼႃႈၵၢၼ်ဢီႈသင်ၶႃႈ။ တေလႆႈႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် ၸွင်ႇမႅၼ်ႈၶႃႈ။ တွၼ်ႈတႃႇတေႁဵတ်းသၢင်ႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် ၼိုင်ႈဢၼ်တေႃႇၼိုင်ႈဢၼ် ႁဝ်းတေလႆႈမီးပၢႆးဝူၼ်ႉတီႈလီလီလႄႈ ပၢႆးဝူၼ်ႉတီႈဢၼ်ၶိုၵ်ႉၶိုၵ်ႉလႄႈ လႆႈၶိုၼ်ႈႁဵၼ်းပိင်ႇၺႃႇတၼ်းၵျွင်းဢၼ်သုင်သုင် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းဢမ်ႇမီးၸိူင်ႉၼၼ်။ သုၼ်ႇတူဝ်ၶႃႈတႄႉၵေႃႈမီး ယဝ်ႉၵေႃႈ ပီႈၼွင်ႉၶဝ်တီႈၼႂ်းလၢႆႉသူတ်းၶဝ်လူး ၸွင်ႇယၢမ်ႈၶိုၼ်ႈႁဵၼ်းထိုင်ၸၼ်ႉလႂ်ၵၼ်ၽွင်ႈၼႆ ဢွၼ်ၵၼ်ၸွႆႈတႅမ်ႈမႃးပၼ်တၢင်းတႂ်ႈၼႆႉၼႆၶႃႈ။ ယဝ်ႉၵေႃႈ သင်ဝႃႈပီႈၼွင်ႉၶဝ်ၶိုၼ်ႈႁဵၼ်းယဝ်ႉ ပွႆႇယဝ်ႉ ၸုမ်ႈၶူးယဝ်ႉၼႆ ၼႃႈၵၢၼ်ဢၼ်ၼႆႉ ၼိုင်ႈၶႅၼ်းႁဵတ်းငၢႆႈၵွၼ်ႇၶႃႈ။ ယွၼ်ႉပိူဝ်ႈပီႈၼွင်ႉၶဝ်မီးၼမ်ႉၵတ်ႉယူႇတီႈၼႂ်းတူဝ်ဝႆႉယဝ်ႉလႄႈ ဢဝ်မႃးႁူမ်ႈၵိုၵ်းၵၼ်တင်း လွၵ်းၽႅၼ်ၵၢၼ် ၸိုဝ်ႈဝႃႈ သၵ်ႉသႅတ်ႉမေႃးၼႆႉသေၵေႃႈ ပီႈၼွင်ႉၶဝ်သႃမၢတ်ႈဢွင်ႇမၢၼ်လႆႈတီႈၼႂ်းၼႃႈၵၢၼ် သၵ်ႉသႅတ်ႉမေႃးယဝ်ႉၶႃႈ။ ဢူဝ်ႇၶေႇ ပီႈၼွင်ႉၶဝ်မႃးတူၺ်းၶႃႈၼႃႈ။ ၶေႃႈမၢႆထီႉ 1 ပေႃးပဵၼ်လၢႆးလႆႈတီႈၼႂ်းၵၢၼ်လၢႆလိူၼ်လၢႆဝၼ်း ပူၼ်ႉၵႂႃႇပဵၼ်လၢႆပီ ပူၼ်ႉၵႂႃႇပဵၼ် 1 ပီ 2 ပီ 3 ပီ 4 ပီ 5 ပီ လၢႆးလႆႈမၼ်းသိုဝ်ႈ ၸွင်ႇမႅၼ်ႈၶႃႈ။ လၢႆးလႆႈမၼ်းတေသိုဝ်ႈလူင်းၵႂႃႇၵူၺ်း ပူၼ်ႉၵႂႃႇပဵၼ်တႃႇလၢႆပီၵေႃႈယဝ်ႉ လၢႆးလႆႈ 12,000 ၵေႃႈ 12,000 ၵူၺ်း၊ ႁဵတ်းပဵၼ်တႃႇလၢႆပီၵေႃႈ 12,000 ၵူၺ်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၵၢၼ်ပၢႆးမၢၵ်ႈမီးၼႆႉ မိူဝ်ႈတႄႇမၼ်း ဢၢတ်ႈၸႃႇတေဢမ်ႇလႆႈတင်းၼမ်တင်းလၢႆ၊ ၵူၺ်းၵႃႈ မၼ်းသႃမၢတ်ႈၶိုၼ်ႈၵႂႃႇလွႆးလွႆး ၶိုၼ်ႈၵႂႃႇလွႆးလွႆး ၶိုၼ်ႈၵႂႃႇလွႆးလွႆး ၵူၺ်းသေဢမ်ႇၵႃး လႅၵ်ႈလၢႆႈပၼ်ၸၢတ်ႈပၢၼ်ၵူၼ်းႁဝ်းလႆႈၶႃႈဢေႃႈ။ ပေႃးႁဝ်းတေႁဵတ်းသၢင်ႈၵၢၼ်ပၢႆးမၢၵ်ႈမီးထႅင်ႈၼိုင်ႈဢၼ် မိူၼ်ၸိူင်ႉၼင်ႇ တေသၢင်ႈၵုၼ်ႇတူဝ်ႇ ႁေႃတႆႇတႆႈၶၼ်း လူင်းႁႅမ်း လူင်ယႂ်ႇယႂ်ႇ ပေႃးဝႃႈၼႆၸိုင်ၼႆ ပၢႆးဝူၼ်ႉ တေလႆႈဝႃႈလႃႇ ငိုၼ်းတွင်ႈမီး တီႈၵေႇသုတ်းမၼ်း မွၵ်ႈၵႃႈႁိုဝ်ၽွင်ႈၶႃႈ။ 10 လၢၼ်ႉ လိုမ်းၼၼ်ႉၵေႃႈ 100 လၢၼ်ႉ လႆႈဢေႃႈ။ ပေႃးဝႃႈဢမ်ႇၶႂ်ႈ ၼႃႈၵၢၼ်ပၢႆးမၢၵ်ႈမီး မီးတင်းၼမ်တင်းလၢႆ တီႈၼႂ်းလူၵ်ႈၵမ်ႇၽႃႇ လၢႆလၢႆၵေႃႉ။ ၵူၺ်းၵႃႈ ၼႃႈၵၢၼ်ပၢႆးမၢၵ်ႈမီး တင်းၼမ်တင်းလၢႆၼၼ်ႉၼႆ မၢင်ၵေႃႉတိုၵ်ႉပဵၼ် သၵ်ႉဢႅမ်ႇၽရူဝ်ႇ ၶဝ်ဝူၼ်ႉဝႃႈ ပဵၼ်ၼႃႈၵၢၼ်ပၢႆးမၢၵ်ႈမီးသုၼ်ႇတူဝ်။ ၸႂ်ႈၶႃႈ ပဵၼ်ၼႃႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် တႄႇဝႃႈ ပေႃးတူဝ်ႁဝ်းၵိုတ်းလိုဝ်ႈ ငိုၼ်းၶဝ်ႈႁဝ်းၶႃႈလူး ၵိုတ်းလိုဝ်ႈမိူၼ်ၵၼ်ၶႃႈ။ ၵူၺ်းၵႃႈ ပေႃးႁဝ်းႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ် မိူၼ်ၸိူင်ႉၼင်ႇ သၢင်ႈၵုၼ်ႇတူဝ်ႇ ႁေႃတႆႇတႆႈၶၼ်း လူင်းႁႅမ်း လူင်ယႂ်ႇယႂ်ႇ ဝႃႈၸႃႉၵႂႃႇၸိူင်ႉၼႆၼႆၶႃႈလူး တေလႆႈၸႂ်ႉတိုဝ်းငိုၼ်း တိုၼ်းလၢင်းပဵၼ်ႁူဝ်ပၢၵ်ႇလၢၼ်ႉမၼ်း။ မိူဝ်ႈယွၼ်ႉပိူဝ်ႈၼၼ်လႄႈၼႆ ပဵၼ်ႁူဝ်သိပ်းလၢၼ်ႉမၼ်းငိုၼ်းထႆး ပဵၼ်ႁူဝ်သိပ်းလၢၼ်ႉမၼ်းငိုၼ်းထႆး ၸိူင်ႉၼင်ႇၼႆၼႆၼႆ ၽွင်းမိူဝ်ႈႁဝ်းသၢင်ႈမၼ်းၶိုၼ်ႈမႃးယဝ်ႉ ၽွင်းမိူဝ်ႈတိုၵ်ႉသၢင်ႈယူႇၼၼ်ႉ ၸွင်ႇမီးငိုၼ်းၶဝ်ႈၶႃႈ။ ဢမ်ႇမီးငိုၼ်းၶဝ်ႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးဝႃႈႁဝ်းသၢင်ႈယဝ်ႉၶႃႈလူး ၸွင်ႇမီးငိုၼ်းၶဝ်ႈတေႃႇၸူဝ်ႈၶႃႈ။ ဢမ်ႇၼၼ်ၵေႃႈ ပိုတ်ႇသႅင်ႇပိုတ်ႇလၢၼ်ႉ မိူၼ်ၸိူင်ႉၼင်ႇ ပႅပ်ႉသီႇ ၽရၢမ်း 2 လိုမ်းၼၼ်ႉၵေႃႈ သိၼ်ထၢၼ်ႉၽရၢမ်း 2 လိုမ်းၼၼ်ႉၵေႃႈ သိၼ်ထၢၼ်ႉဢႄးပွတ်ႉ တၢင်းၶဵင်းမႆႇ။ တွၼ်ႈတႃႇတေသၢင်ႈလႆႈၸိူင်ႉၼၼ် တေလႆႈၸႂ်ႉတိုဝ်းငိုၼ်းတိုၼ်းလၢင်း မွၵ်ႈၵႃႈႁိုဝ်ၽွင်ႈၶႃႈ။ ဢူဝ်းႁူဝ်း ၶႃႈလႄႈတင်းႁူဝ်ၼႃႈလူင် ပီႈၸၢႆးမူၼ်း ယၢမ်ႈဝူၼ်ႉပွၵ်ႈၼိုင်ႈဝႃႈ မိူဝ်ႈႁၼ်တိုၵ်း ထၼႃးၶၢၼ်း SCB လိုမ်းၼၼ်ႉၵေႃႈ ၵတ်းပၢၼ်ႇထႆးၽႃႇၼိတ်ႉ ၸွင်ႇယၢမ်ႈႁၼ်ၶႃႈ တီႈလႃႈသတႃး ယႂ်ႇဝႃႈယႂ်ႇယႂ်ႇ တေလႆႈလူင်းတိုၼ်းမွၵ်ႈၵႃႈႁိုဝ်ၼေႃႈ။ ငိုၼ်းတွၼ်ႈတႃႇတေလူင်းတိုၼ်းၸိူင်ႉၼၼ် ၸွင်ႇႁဝ်းပႃးမီးၶႃႈ။ ယွၼ်ႉပိူဝ်ႈဢမ်ႇမီးလႄႈ ၸင်ႇလႆႈမႃးႁဵတ်းၵၢၼ် လုၵ်ႈလဵင်ႉလုၵ်ႈၸၢင်ႈပိူၼ်ႈ မိူင်းပိူၼ်ႈၼႆႉ ၸွင်ႇမႅၼ်ႈၶႃႈ။ တွၼ်ႈတႃႇတေလႆႈၵၢၼ်ပၢႆးမၢၵ်ႈမီးၸိူင်ႉၼၼ် ဢမ်ႇၸႂ်ႈလွင်ႈငၢႆႈ။ ၵူၺ်းၵႃႈ မီးၼႃႈၵၢၼ်ဢၼ်ၼိုင်ႈ တီႈဢၼ်တေၸွႆႈထႅမ်ပၼ်ပီႈၼွင်ႉၶဝ်လႆႈၶႃႈဢေႃႈ။ သလၢႆး ယွၼ်ႉပိူဝ်ႈၼၼ်လႄႈၼႆ မိူၼ်ၸိူင်ႉၼင်ႇ ၼင်ႇႁိုဝ်ပီႈၼွင်ႉၶဝ်တေႁၼ်ၸႅင်ႈၸႅင်ႈလႅင်းလႅင်းလႆႈ တီႈၼႂ်းသၢႆတႃ တိုၵ်းၼိုင်ႈတိုၵ်း တွၼ်ႈတႃႇတေသၢင်ႈလႆႈ တိုၵ်းၼိုင်ႈတိုၵ်းၼၼ်ႉၼႆ မီးၵူၼ်းသၢမ်မဵဝ်း လိုမ်းၼၼ်ႉၵေႃႈ ၵူၼ်းသၢမ်ၵုမ်ႇ။ ၵူၼ်းၵုမ်ႇမၢႆထီႉၼိုင်ႈ ပဵၼ်ၵူၼ်းတီႈဢၼ်ႁဵတ်းၵိၼ်ၵၢၼ်ၸွမ်း ဝၼ်းလႂ်ဝၼ်းၼၼ်ႉ ပေႃးၵၢင်ၶမ်ႈမႃး ဢွၵ်ႇၵၢၼ်ၵေႃႈ လႆႈငိုၼ်းၵမ်းလဵဝ်။ ၸွင်ႇမႅၼ်ႈၶႃႈ။ လိုမ်းၼၼ်ႉၵေႃႈ ပိူၼ်ႈတေၸၢႆႇပဵၼ်ဝဵၵ်ႉ၊ လိုမ်းၼၼ်ႉၵေႃႈ ပိူၼ်ႈတေၸၢႆႇပဵၼ်လိူၼ် ၵေႃႈၸၢင်ႈပဵၼ်လႆႈ။ ၵူၺ်းၵႃႈ ပဵၼ်လၢႆးဝၼ်း တီႈဢၼ်ၵေႇၵေႇ ၶႃႈယၢမ်ႈႁဵတ်းမႃးမိူၼ်ၵၼ် ဢမ်ႇလႆႈထၢင်ႇလဵၵ်ႉၼႃႈၵၢၼ် ဢၼ်လႂ်ဢၼ်ၼိုင်ႈ။ ယဝ်ႉၵေႃႈ ၵူၼ်းၵုမ်ႇမၢႆထီႉသွင် တေပဵၼ်မႅၼ်ႇၼေႇၸႃႇ လိုမ်းၼၼ်ႉၵေႃႈ ၽူႈၸတ်းၵၢၼ် တီႈဢၼ်ၸတ်းၵၢၼ် ထုၵ်ႉသိင်ႇထုၵ်ႉယၢင်ႇ ၵူႈလွင်ႈၵူႈမဵဝ်း ၶဝ်တေႁပ်ႉပဵၼ်ငိုၼ်း ၶဝ်တေႁပ်ႉငိုၼ်းပဵၼ်လိူၼ် ပဵၼ်လိူၼ် ပဵၼ်လိူၼ် မိူၼ်ၼင်ႇ ၽူႈႁပ်ႉမဝ်ၶဝ် ၸႃႉၵႂႃႇၸိူင်ႉၼႆၼၼ်ႉၼႆႉ ၶဝ်တေႁပ်ႉငိုၼ်းပဵၼ်လိူၼ် ပဵၼ်လိူၼ် ၸွင်ႇမႅၼ်ႈၶႃႈ။ ၵူၺ်းၵႃႈ တီႈဢၼ်ၼင်ႈသေ ပႂ်ႉဢဝ်ငိုၼ်း ၵူႈဝိၼႃးထီးၼႆႉၼႆ ပဵၼ်ၸဝ်ႈၶွင်တိုၵ်းၶႃႈဢေႃႈ။ ပေႃးပဵၼ်ၵူၼ်းဢၼ်ႁဵတ်းၵၢၼ်ၸွမ်း ဝၼ်းလႂ်ဝၼ်းၼၼ်ႉၼၼ်ႉၼႆ တေလႆႈငိုၼ်းၸွမ်းၵမ်းလဵဝ် ၸွင်ႇမႅၼ်ႈၶႃႈ။ ၵူၼ်းတီႈဢၼ်ပဵၼ်ၽူႈၸတ်းၵၢၼ် တေလႆႈငိုၼ်းပဵၼ်လိူၼ် ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၶွင်တိုၵ်းလင်ၼၼ်ႉ ၸဝ်ႈၶွင်ပိူင်တႅၵ်ႈမၼ်း ၸဝ်ႈၶွင်တိုၵ်းလင်ၼႆႉ မိူဝ်ႈမၼ်းၽွင်းတိုၵ်ႉသၢင်ႈ မိူဝ်ႈၽွင်းမၼ်းတိုၵ်ႉသၢင်ႈၼႆႉၼႆ ၽၢႆႇၼႂ်း 3 ပီ 5 ပီ ၸွင်ႇမီးငိုၼ်းၶဝ်ႈၶႃႈ။ ၵူၺ်းၵႃႈ မိူဝ်ႈမၼ်းသၢင်ႈယဝ်ႉၼႆ မီးငိုၼ်းၶဝ်ႈၵူႈဝိၼႃးထီးၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီႁဵတ်းသၢင်ႈၵၢၼ်ပႆႇမၢၵ်ႈမီး တွၼ်ႈတႄႇတေသၢင်ႈတိုၵ်းလႄႈ တိုၵ်းယႂ်ႇယႂ်ႇလႄႈ ၸိူင်ႉၼင်ႇၼႆၼႆႉၼႆ ႁဝ်းၶႃႈလူဝ်ႇမီးငိုၼ်းတင်းၼမ်တင်းလၢႆဢေႃႈၶႃႈႁႃႉ။ ယွၼ်ႉပိူဝ်ႈဢမ်ႇမီးငိုၼ်းတင်းၼမ်တင်းလၢႆလႄႈ ၵူၼ်းဢွင်ႇမၢၼ်ၶဝ်တႅမ်ႈဝႆႉတီႈၼႂ်း တေလႆႈဝႃႈလႃႇ မီးၼႃႈၵၢၼ်ဢၼ်ၼိုင်ႈ တီႈဢၼ်ၸွႆႈထႅမ်ပၼ်ၵူၼ်းႁဝ်းလႆႈတင်းၼမ်တင်းလၢႆ လူၺ်ႈတီႈဢမ်ႇတၢပ်ႈလူဝ်ႇလူင်းတိုၼ်းတင်းၼမ်တင်းလၢႆ ဢၼ်ၼၼ်ႉၵေႃႈပဵၼ် ဝၢႆးၼႅတ်ႉဝိူၵ်ႉၼႆၶႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈၼၼ်လႄႈၼႆ ဝၢႆးၼႅတ်ႉဝိူၵ်ႉ ၼႅတ်ႉဝိူၵ်ႉၼႆႉသမ်ႉ မၼ်းၸွႆႈထႅမ်ပၼ်ဢီႈသင် ပီႈၼွင်ႉၶဝ်လႆႈလႃႇ ပေႃးၼႆၸိုင်ၼႆ ယွၼ်ႉသင်လႄႈ တေလႆႈႁဵတ်းၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်း။ ၼႅတ်ႉဝိူၵ်ႉမႃးၵႅတ်ႉတိင်းသမ်ႉ တီႈၼႂ်းလုၵ်ႈၵမ်ႇၽႃႇၼႆႉ မီးတင်းၼမ်တင်းလၢႆၶႃႈ။ ဢမ်ႇၸႂ်ႈလႄႈဝႃႈ မီးၶႄႈ သၵ်ႉသႅတ်ႉမေႃးၵူၺ်း။ ၼႃႈၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်း တီႈၼႂ်းလုၵ်ႈၵမ်ႇၽႃႇၼႆႉ ၶိုၼ်ႈယႂ်ႇထိုင် 85% ယဝ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၼႃႈၵၢၼ် ၼႅတ်ႉဝိူၵ်ႉမႃးၵႅတ်ႉတိင်းၼႆႉ ၶိုၼ်ႈယႂ်ႇထိုင် 85% ယဝ်ႉလႄႈ တွၼ်ႈတႃႇႁဝ်းတေႁဵတ်းသၢင်ႈ ၼႃႈၵၢၼ်ၼိုင်ႈဢၼ်တေႃႇၼိုင်ႈဢၼ် ႁဝ်းတွင်ႈလူဝ်ႇတူၺ်းဢီႈသင်မၼ်းဢွၼ်တၢင်းၶႃႈ။ လွၵ်းၽႅၼ်ၵၢၼ် လွၵ်းၽႅၼ်ၵၢၼ်ဢွၼ်တၢင်း။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းတူၺ်းလွၵ်းၽႅၼ်ၵၢၼ် ၸဝ်ႈၶွင်ၵၢၼ်ၸၢၵ်ႈၵႂႃႇၸိူင်ႉၼႆယဝ်ႉ ပေႃးၼႆၸိုင်ၼႆ ၽွင်းမိူဝ်ႈႁဝ်းႁဵတ်းသၢင်ႈ ၼႅတ်ႉဝိူၵ်ႉ ၼိုင်ႈဢၼ်တေႃႇၼိုင်ႈဢၼ်ယဝ်ႉ ပိူင်တႅၵ်ႈမၼ်းငၢႆႈငၢႆႈ ၵၢၼ်လၢႆးလိူၼ်လၢႆးဝၼ်းၵေႃႈ ႁဝ်းႁဵတ်း သုၼ်ႇတူဝ်ၶႃႈၵေႃႈ ႁဵတ်းၵၢၼ်လၢႆးလိူၼ်လၢႆးဝၼ်းမႃး ၽၢႆႇၼႂ်း ႁဵတ်းၵိုၵ်းၵၼ်တင်း သၵ်ႉသႅတ်ႉမေႃးၼႆႉ ၽၢႆႇၼႂ်း 7 လိူၼ်သေၶႃႈ ဢွၵ်ႇၵၢၼ်လၢႆးလိူၼ်လၢႆးဝၼ်းမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈၼႆ ၽွင်းမိူဝ်ႈႁဝ်းသၢင်ႈမၢင်သိင်ႇမၢင်လွင်ႈၶိုၼ်ႈမႃး တီႈၼႂ်းၸၢတ်ႈပၢၼ်ႁဝ်း မိူၼ်ၼင်ႇၼႂ်း 1 ဝၼ်းတေႃႇ 1 ဝၼ်းၼႆႉၼႆ ႁဝ်းၸႂ်ႉတိုဝ်းၶၢဝ်းယၢမ်း လၢႆၸူဝ်ႈမူင်းၶႃႈ။ ႁဝ်းၸႂ်ႉတိုဝ်းၶၢဝ်းယၢမ်းၼႂ်း 1 ဝၼ်းတေႃႇ 1 ဝၼ်းၼႆႉ လၢႆၸူဝ်ႈမူင်းၶႃႈ။ 24 ၸူဝ်ႈမူင်း ၸွင်ႇမႅၼ်ႈၶႃႈ။ ႁဝ်းၸႂ်ႉတိုဝ်းၶၢဝ်းယၢမ်းၼႂ်း 1 ဝၼ်းတေႃႇ 1 ဝၼ်းၼႆႉ 24 ၸူဝ်ႈမူင်း။ ၵူၼ်းၽၢၼ်ၶႃႈလူး မီးၶၢဝ်းယၢမ်းလၢႆၸူဝ်ႈမူင်းၶႃႈ။ ၵူၼ်းမီးၶႃႈလူး ၶၢဝ်းယၢမ်းလၢႆၸူဝ်ႈမူင်းၶႃႈ။ သင်ႇၶႃႇရႁၢၼ်းၶႃႈလူး မီးလၢႆၸူဝ်ႈမူင်းၶႃႈ။ ဢူဝ်ႇၶေႇ လုၵ်ႈၵမ်ႇၽႃႇ တီႈၵူၼ်းတီႈၼႂ်းလုၵ်ႈၵမ်ႇၽႃႇ ၵူႈၵေႃႉၵေႃႉၼႆႉ မီးၶၢဝ်းယၢမ်း 24 ၸူဝ်ႈမူင်း ပဵင်းၵၼ်တင်းမူတ်း ၸွင်ႇမႅၼ်ႈၶႃႈ။ ၶႃႈပဵၼ်ၵူၼ်းၵေႃႉၼိုင်ႈ ႁဵတ်းၵၢၼ်လၢႆးလိူၼ်လၢႆးဝၼ်းမႃးမိူၼ်ၵၼ်။ ႁဵတ်းၵၢၼ်လၢႆးလိူၼ်လၢႆးဝၼ်း ၶၢဝ်းတၢင်း 12 ၸူဝ်ႈမူင်း တီႈလိူဝ်ၶၢဝ်းတၢင်း 12 ၸူဝ်ႈမူင်းၼႆႉ ၶႃႈတေဢဝ်သၢင်ႈၸၢတ်ႈပၢၼ်ၶႃႈ။ သင်ပီႈၼွင်ႉၶဝ် မေႃမႅင်ႇႁဵတ်းၼႆ ပေႃးၼႆၸိုင်ၼႆ ၸၢတ်ႈပၢၼ်ပီႈၼွင်ႉၶဝ် တေလႅၵ်ႈလၢႆႈ ၽၢႆႇၼႂ်း 1 ထိုင် 2 ပီၵူၺ်းၶႃႈ။ ဢဝ်ၶၢဝ်းယၢမ်းတီႈဢၼ်ႁဝ်းလိုဝ်ႈၵၢၼ် ဢဝ်ၶၢဝ်းယၢမ်းတီႈဢၼ်ႁဝ်းလိုဝ်ႈႁိူဝ်ႉ ၽၢႆႇၼႂ်း 4 ၸူဝ်ႈမူင်းသေ ႁဵတ်းသၢင်ႈၼႃႈၵၢၼ်ၼိုင်ႈဢၼ် တီႈဢၼ်တေမၵ်းမၼ်ႈပၼ် တီႈဢၼ်တေၵုမ်းထိင်းပၼ်လၢႆးလႆႈၶွင်ႁဝ်း ၽွင်းမိူဝ်ႈႁဝ်းဢမ်ႇယူႇလီဝႃႈ ၸႃႉၵႂႃႇၸိူင်ႉၼၼ်ၵေႃႈ တိုၵ်ႉမီးလၢႆးလႆႈ။ ယွၼ်ႉပိူဝ်ႈၼၼ်လႄႈ ၼႂ်း 1 ဝၼ်းတေႃႇ 1 ဝၼ်းၼၼ်ႉၼႆႉ ႁဝ်းဢဝ်ၶၢဝ်းယၢမ်းႁဝ်းၶႄႈ 4 ၸူဝ်ႈမူင်းသေ ႁူမ်ႈပွင်ၸွမ်းလွၵ်းၽႅၼ်ၵၢၼ် ဢၼ်လႂ်ဢၼ်ၼိုင်ႈၵူၺ်းၵေႃႈ ႁဝ်းသႃမၢတ်ႈပဵၼ်သထေး ဢွင်ႇမၢၼ်လႆႈ ၽၢႆႇၼႂ်း 1 ထိုင် 3 ပီၵူၺ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးဢဝ်ၶၢဝ်းယၢမ်းၼႂ်းၼိုင်ႈၵေႃႉၼႆႉ 4 ၸူဝ်ႈမူင်း ပေႃးမီးၵူၼ်း 10 ၵေႃႉၶႃႈလူး ႁဵတ်းၵၢၼ်လၢႆၸူဝ်ႈမူင်းၶႃႈ။ 40 ၸူဝ်ႈမူင်း ၸွင်ႇမႅၼ်ႈၶႃႈ။ ၼင်ႇႁိုဝ်တေတိူဝ်းပွင်ႇၸႂ် ၸဝ်ႈၶွင် မိူၼ်ၸိူင်ႉၼင်ႇ ၸဝ်ႈၶွင်လူင်းငၢၼ်း ၸဝ်ႈၶွင်လူင်းငၢၼ်းၼႆႉၼႆ ၸွင်ႇမီးလုၵ်ႈၸၢင်ႈၼမ်ၶႃႈ။ သုၼ်ႇတူဝ်ၶႃႈ ပဵၼ်ၼုမ်ႇလူင်းငၢၼ်းၵေႃႉၼိုင်ႈမိူၼ်ၵၼ်။ ယွၼ်ႉပိူဝ်ႈၼၼ်လႄႈၼႆ ၶႃႈၵေႃႈပဵၼ်ၵူၼ်းတီႈဢၼ်ႁဵတ်းၵၢၼ်လူင်းငၢၼ်းၵေႃႉၼိုင်ႈမိူၼ်ၵၼ်။ တီႈၼႂ်းလူင်းငၢၼ်းၼၼ်ႉ မီးႁူဝ်ၼပ်ႉၵူၼ်းမၼ်း တင်းၼမ်တင်းလၢႆ မီးပဵၼ် တင်းမူတ်းမူတ်းၼႆႉၼႆ မိူဝ်ႈၶႃႈတေၸႃႉၶဝ်ႈၵႂႃႇ မီးႁူဝ်ၼပ်ႉၵူၼ်းမၼ်း 500 ပၢႆ။ ႁူဝ်ၼပ်ႉၵူၼ်းမၼ်း 500 ပၢႆၼႆႉၼႆ ပေႃႈလဵင်ႉမႄႈလဵင်ႉ လႆႈသိုဝ်ႉၶၢဝ်းယၢမ်းၶဝ် ၸွင်ႇမႅၼ်ႈၶႃႈ။ ႁဝ်းသမ်ႉလႆႈၶၢႆၶၢဝ်းယၢမ်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ဢဝ်ၶၢဝ်းယၢမ်းသေ ႁဵတ်းသၢင်ႈၵၢၼ်ပၢႆးမၢၵ်ႈမီးသုၼ်ႇတူဝ် ၼႂ်းႁူမ်ႈပွင်ၸွမ်းလွၵ်းၽႅၼ်ၵၢၼ် ၼိုင်ႈဢၼ်တေႃႇၼိုင်ႈဢၼ် ၶႃႈတေဢဝ်ဢွၵ်ႇ 4 ၸူဝ်ႈမူင်း ပီႈၼွင်ႉၶဝ်ဢဝ်ဢွၵ်ႇ 4 ၸူဝ်ႈမူင်း ၽႂ်ၵိၼ်ၼိူဝ်ၽႂ်ၽွင်ႈၶႃႈ။ ၽႂ်ဢမ်ႇတတ်းၵိၼ်ၼိူဝ်ၽႂ် ပီႈၼွင်ႉၶဝ်ၵေႃႈ ဢဝ်ဢွၵ်ႇမႃးၶၢဝ်းယၢမ်း 4 ၸူဝ်ႈမူင်း ၶႃႈၵေႃႈ ဢဝ်ဢွၵ်ႇၶၢဝ်းယၢမ်း 4 ၸူဝ်ႈမူင်း ဢဝ်ၶၢဝ်းယၢမ်းႁဝ်းၼႆႉ မႃးၵွင်ၵၼ် ယဝ်ႉၵေႃႈ သႃမၢတ်ႈသၢင်ႈၵၢၼ်ပၢႆးမၢၵ်ႈမီးလႆႈၼိုင်ႈဢၼ်ၼႆၶႃႈဢေႃႈ။ ဢၼ်ၼႆႉၶိုဝ်း ဝၢႆးၶွင်ၼႅတ်ႉဝိူၵ်ႉ။ ယွၼ်ႉပိူဝ်ႈၼၼ်လႄႈၼႆ ပီႈၼွင်ႉၶဝ်မႃးဝူၼ်ႉတူၺ်းၶႃႈ ပေႃးမီးၵူၼ်း 10 ၵေႃႉ ၶႃႈၵေႃႈဢဝ်ဢွၵ်ႇ 4 ၸူဝ်ႈမူင်း ပီႈၼွင်ႉၶဝ်ၵေႃႈဢဝ်ဢွၵ်ႇ 4 ၸူဝ်ႈမူင်း ၼႂ်းၼိုင်ႈဝၼ်း ႁဝ်းမီးၶၢဝ်းယၢမ်းလၢႆၸူဝ်ႈမူင်းၶႃႈၵေႃႈ မိူဝ်ႈၵႆႈၼႆႉ 24 ၸူဝ်ႈမူင်း။ ၼႂ်းၼိုင်ႈဝၼ်းၼႆႉ ႁဝ်းမီးၶၢဝ်းယၢမ်း 24 ၸူဝ်ႈမူင်း တႄႇဝႃႈ ႁဝ်းသႃမၢတ်ႈႁဵတ်းၵၢၼ်လႆႈ 40 ၸူဝ်ႈမူင်း ၽၢႆႇၼႂ်းဝၼ်းလဵဝ်ၶႃႈ။ ဢမ်ႇပဵၼ်သထေး တေၵႂႃႇလႂ်ၶႃႈလႃႇ ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးႁဝ်းသႃမၢတ်ႈသၢင်ႈ ၽၢႆႇၼႂ်း 1 ထိုင် 3 ပီ မိူၼ်ၸိူင်ႉၼင်ႇ တီႈတႂ်ႈသၢႆၵၢၼ်ၶႃႈယၢမ်းတေႃႈလဵဝ် မီးႁူဝ်ၼပ်ႉၵူၼ်းပဵၼ် 2700 ပၢႆ ဝူၼ်ႉတူၺ်းၶႃႈ။ ႁဝ်းဢမ်ႇပႆႇၼပ်ႉႁူဝ်ၼပ်ႉၵူၼ်းမၼ်းထိုင်ၵၼ်ၼၼ်ႉ ႁဝ်းဢဝ်ၶႄႈ 100 ဝႆႉၵွၼ်ႇ။ ႁူဝ်ၼပ်ႉၵူၼ်းၼႂ်း 100 ၼႆႉၼႆ ႁဝ်းႁဵတ်းၵၢၼ်ၶႄႈၼိုင်ႈၵေႃႉ 4 ၸူဝ်ႈမူင်းၵူၺ်း။ ၶႃႈၵေႃႈႁဵတ်းၵၢၼ် 4 ၸူဝ်ႈမူင်း ပေႃးဝႃႈပီႈၼွင်ႉၶဝ်ၵေႃႈႁဵတ်းၵၢၼ် 4 ၸူဝ်ႈမူင်း ႁဝ်းဢဝ်ၼႃႈ ႁဝ်းဢဝ်ၶၢဝ်းယၢမ်းႁဝ်း 4 ၸူဝ်ႈမူင်းၼၼ်ႉ မႃးၵိုၵ်းၵၼ်သေၵေႃႈ ႁဵတ်းသၢင်ႈၼႃႈၵၢၼ်ၼိုင်ႈဢၼ် ၼႂ်း 1 ဝၼ်းတေႃႇ 1 ဝၼ်းၼႆႉၼႆ ပေႃးမီးတႂ်ႈသၢႆၵၢၼ် ႁူဝ်ၼပ်ႉၵူၼ်း 100 မိူၼ်တင်းႁဝ်းႁဵတ်းၵၢၼ် 400 ၸူဝ်ႈမူင်းၶႃႈ။ ဢမ်ႇပဵၼ်သထေးတီႈၵႂၢင်လႂ်ၶႃႈ။ ယွၼ်ႉသင်လႄႈ ၸဝ်ႈၶွင်လူင်းငၢၼ်းၶဝ် ပဵၼ်သထေးၸွင်ႇလၢၵ်ႇလၢႆးၶႃႈ။ ယွၼ်ႉပိူဝ်ႈၶဝ်မီးၵူၼ်းတီႈဢၼ်ႁဵတ်းၵၢၼ်ပၼ်ၶဝ် တင်းၼမ်တင်းလၢႆငႆႈ။ တီႈဢၼ်ၶဝ်ႁွင်ႉမႃးၵူၼ်း ၸွင်ႇၶဝ်လႆႈၸၢႆႇငိုၼ်းၶႃႈ။ တီႈဢၼ်ပီႈၼွင်ႉၶဝ် ဢဝ်ၶၢဝ်းယၢမ်းမႃးႁူမ်ႈပွင်လေႃးၶႃႈ ၼႂ်း 4 ၸူဝ်ႈမူင်း ၸွင်ႇၶႃႈလႆႈၸၢႆႇပၼ်ငိုၼ်းပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၶႃႈဢဝ်ၶၢဝ်းယၢမ်းၶႃႈ 4 ၸူဝ်ႈမူင်းၼႆႉသေ ပၼ်ပီႈၼွင်ႉၶဝ်ၶႃႈလူး၊ ပီႈၼွင်ႉၶဝ် ၸွင်ႇလႆႈၸၢႆႇငိုၼ်းၶႃႈ။ ဝိၼ်းဝိၼ်း တင်းသွင်ၽၢႆႇ။ ယွၼ်ႉပိူဝ်ႈၼၼ်လႄႈၼႆႉ ႁဝ်းဢဝ်ၶၢဝ်းယၢမ်းမႃးႁူမ်ႈၵိုၵ်းၵၼ်သေၵေႃႈ သႃမၢတ်ႈသၢင်ႈၵၢၼ်ပၢႆးမၢၵ်ႈမီး တီႈဢၼ်ၶိုတ်းၸၼ်ႉၵမ်ႇၽႃႇလႆႈၵူၺ်းသေၵမ်း လႅၵ်ႈလၢႆႈပၼ် ၸတ်းပၼ်ၵူၼ်းလႆႈ ၼႅတ်ႉဝိူၵ်ႉ လူၺ်ႈ ၼႅတ်ႉဝိူၵ်ႉ မႃးၵႅတ်ႉတိင်း ၼႆၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆႉ သင်ႁဝ်းတေႁဵတ်းသၢင်ႈၼႃႈၵၢၼ်ၼိုင်ႈဢၼ် ပိူင်တႅၵ်ႈမၼ်း ႁဝ်းတေႁွမ်ငိုၼ်း ၼႂ်း 1 လိူၼ်တေႃႇ 1 လိူၼ်ၼႆႉ 1,000 ႁွမ်ၶၢဝ်းတၢင်း 5 ပီ 1 လိူၼ် 1,000 လိုမ်းၼၼ်ႉၵေႃႈ ဝႆႉလႃႈ 1 လိူၼ် 5,000။ ပေႃးႁွမ် 1 လိူၼ် 5,000 ပေႃးဝႃႈ 1 ပီၶႃႈလူး တေမီးၵႃႈၶႃႈ 10 လိူၼ်ၵေႃႈ 500,000 ဢဝ် 50,000။ ဢူဝ်ႇၶေႇ 1 လိူၼ် 5,000 10 လိူၼ်ၵေႃႈ 50,000 ပေႃးဝႃႈ 1 ပီၶႃႈလူး 60,000 ၸွင်ႇမႅၼ်ႈၶႃႈ။ 1 ပီၼႆႉ တိုၵ်ႉလႆႈ 60,000 ၵူၺ်း ႁိူၼ်းတႄႇဢွၼ်ႁဝ်း ၶႂ်ႈလႆႈၶႃႈလူး ၵႃႈႁိုဝ်ပွင်ၶႃႈ။ ပဵၼ်ႁူဝ်လၢၼ်ႉလၢၼ်ႉမၼ်း ငိုၼ်းထႆး ၸွင်ႇမႅၼ်ႈၶႃႈ။ ယဝ်ႉၵေႃႈ ၼႃႈႁိူၼ်းတီႈဢၼ်ဢုၼ်ႇၸႂ်ၸိူင်ႉၼႆၶႃႈလူး ၸွင်ႇႁဝ်းၶႂ်ႈလႆႈၶႃႈ။ ယဝ်ႉၵေႃႈ လူတ်ႉၵႃးၼႆႉ ၶႂ်ႈၶီႇၶႄႈ မေႃႇတႃႇသၢႆႇၵူၺ်းၶႃႈႁႃႉ၊ ၶႂ်ႈၶီႇလူတ်ႉမႃႇသီႇတိၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵႃႈၶၼ်မၼ်းၵေႃႈ ၸွင်ႇပႃးလႆႈဝူၼ်ႉဝႆႉၶႃႈ။ ၶႃႈဝူၼ်ႉဝႆႉၵမ်းသိုဝ်ႈဝႃႈ ၶႃႈတေဢၢၼ်းႁေႃႈလူတ်ႉ တီႈဢၼ်ပဵၼ် 4 လၢၼ်ႉပၢႆ ငိုၼ်းထႆး လူၺ်ႈပရူဝ်ႇၼႃႇၶႃႈဢေႃႈ။ ပေႃးႁဝ်းတေႁဵတ်းသၢင်ႈၼႃႈၵၢၼ်တၢင်းၼွၵ်ႈဝႆႉၼႆ ၸဵမ်ၼႆႉ ၸွင်ႇပၼ်ႁဝ်းလႆႈၶႃႈ။ ဢၸႃႇတေပၼ်လႆႈ ႁိူၼ်းလင်ၼိုင်ႈ ၵူၺ်းၵႃႈ ၸွမ်းၼင်ႇၵႃႈၶၼ် တီႈဢၼ်ႁဝ်းၶႂ်ႈလႆႈၼၼ်ႉ ၸွင်ႇတေသၢင်ႈလႆႈၶႃႈ ႁိူၼ်းလင်ၼၼ်ႉ။ ယဝ်ႉၵေႃႈ ၼႃႈႁိူၼ်းတီႈဢၼ်ဢုၼ်ႇၸႂ် လႆႈယူႇၽွမ်ႉၼႃႈၽွမ်ႉတႃ ပေႃႈပေႃႈမႄႈမႄႈ လုၵ်ႈလုၵ်ႈ တင်းပေႃႈတင်းမႄႈႁဝ်း လုၵ်ႈလၢင်းႁဝ်း လႆႈယူႇၸွမ်းၵၼ် ၽွမ်ႉၼႃႈၽွမ်ႉတႃ ၸိူင်ႉၼင်ႇၼႆၼႆႉ ၸွင်ႇတေပဵၼ်ၵႂႃႇလႆႈၶႃႈ။ ပေႃးပဵၼ်ၼႃႈၵၢၼ်တၢင်းၼွၵ်ႈ ယၢပ်ႇတႄႉၶႃႈ။ ၵူၺ်းၵႃႈ တီႈၼႂ်းၼႃႈၵၢၼ် ၼႅတ်ႉဝိူၵ်ႉ မႃးၵႅတ်ႉတိင်းၼႆႉ မၼ်းသႃမၢတ်ႈၸွႆႈထႅမ်ပၼ်ၵူၼ်းလႆႈၸိူင်ႉၼႆလႄႈ မိူၼ်ၸိူင်ႉၼင်ႇ ၸွမ်းၼင်ႇလူတ်ႉၵႃး တီႈဢၼ်ပီႈၼွင်ႉၶဝ်ၶႂ်ႈလႆႈ ပေႃးဝႃႈႁွမ်ငိုၼ်းတီႈၼႂ်းၵၢၼ် လၢႆလိူၼ်လၢႆဝၼ်း 1 လိူၼ် 5,000 1 ပီၵေႃႈ 60,000 ပေႃး 5 ပီၶႃႈလူး မႄႈဢွၵ်ႇမႃးတူၺ်းၶႃႈ 5 ပီ တေမီးၵႃႈၶႃႈ 5 ပီၵေႃႈမီး 300,000 300,000 ငိုၼ်းထႆးၵူၺ်း 5 ပီ။ တႄႇဝႃႈ မိူဝ်ႈပီၵၢႆတင်းပီ လုၵ်ႉတီႈလႂ်ပႆတီႈယဝ်ႉ မႃးတီႈလႂ်ၵေႃႈ ဢမ်ႇႁူႉၶႃႈ။ ၵူၺ်းၵႃႈ လၢႆလႆႈတင်းမူတ်း ႁူမ်ႈၶႃႈ တီႈၼႂ်း သၵ်ႉသႅတ်ႉမေႃးၼႆႉ 693,027 ဝၢတ်ႇၶႃႈ။ မၼ်းတေဢဝ်ငိုၼ်းတီႈလႂ်မႃးၶႃႈ လိူဝ်သေ ၼႅတ်ႉဝိူၵ်ႉ မႃးၵႅတ်ႉတိင်းဢႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၶႂ်ႈလႆႈလူတ်ႉ ၶႂ်ႈလႆႈႁိူၼ်း ၶႂ်ႈလႆႈၵႃး ဝႃႈၸႃႉၵႂႃႇၸိူင်ႉၼႆ ၽၢႆႇၼႂ်း 5 ပီၵူၺ်း ၸၢတ်ႈပၢၼ်ႁဝ်း တေလႅၵ်ႈလၢႆႈလႄႈ ၸၢတ်ႈပၢၼ်ႁဝ်း တေလႆႈႁိူၼ်းၸိူင်ႉၼင်ႇၼႆ လူတ်ႉၸိူင်ႉၼင်ႇၼႆ ၼႃႈႁိူၼ်းၸိူင်ႉၼင်ႇၼႆၶႃႈ။ ဢၼ်ၼႆႉ ၶိုၼ်းၼႃႈၵၢၼ်ၼႂ်း ဝူင်ႈမႃးၵႅတ်ႉတိင်း။ ယွၼ်ႉပိူဝ်ႈၼၼ်လႄႈၼႆ တေမီးပီႈၼွင်ႉတႆး တင်းၼမ်တင်းလၢႆ တီႈဢၼ်မႃးၶိုၼ်ႈမႃးႁဵတ်းၵၢၼ်မိူင်းပိူၼ်ႈသေၵေႃႈ ၶိုၼ်ႈမိူဝ်းမိူင်းႁဝ်းသေ ၶိုၼ်ႈမႃးမိူင်းထႆး ၸွင်ႇယၢမ်ႈႁၼ်ၶႃႈ။ ယွၼ်ႉပိူဝ်ႈတီႈၼႂ်းၼၼ်ႉ ဢမ်ႇၶႂ်ႈပႃးၶႃႈၵေႃႉၼိုင်ႈလႄႈ ၶႃႈၸင်ႇလႆႈလိူၵ်ႈႁဵတ်းသၢင်ႈၼႃႈၵၢၼ် ၼႅတ်ႉဝိူၵ်ႉ မႃးၵႅတ်ႉတိင်းယဝ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ယွၼ်ႉပိူဝ်ႈႁဝ်းၶႃႈမႃးဝူၼ်ႉတူၺ်းၶႃႈ မီးတူဝ်သတ်းသွင်တူဝ် ၸွမ်းၼင်ႇတီႈဢၼ်ပီႈၼွင်ႉၶဝ်ႁၼ်ယူႇ တီႈၼႂ်းၶႅပ်းႁၢင်ႈမၼ်း ငိူၵ်ႈ ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ ယူႇဝႃႈ တႃလၢႆးလၢႆး ႁဝ်းၵေႃႈ ပီႈၼွင်ႉၶဝ်တူၺ်းႁၼ်မႅၼ်ႈဝႃႈ ငိူၵ်ႈၼႆႉ ၶိုၼ်ႈႁိူၼ်းၼႆႉၼႆၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဢၼ်ၼႆႉပဵၼ်ဢီႈသင်ၶႃႈ။ ဢၵ်ႇလဵၼ်းၶႃႈ၊ ဢမ်ႇၼၼ်ၵေႃႈ ဢၵ်ႇလိူၼ်း၊ ဢမ်ႇၼၼ်ၵေႃႈ ၸိူဝ်ႉႁိူၼ်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸိူဝ်ႉႁိူၼ်းၼႆႉၼႆ ၽွင်းမိူဝ်ႈမၼ်းတွင်ႉမႆႈ မၼ်းၸင်ႇဢွၵ်ႇႁႃၵိၼ်ၶႃႈ။ မိူဝ်ႈမၼ်းတွင်ႉမႆႈ မၼ်းဢွၵ်ႇႁႃၵိၼ်၊ မိူဝ်ႈမၼ်းတွင်ႉမႆႈၶႃႈလူး ၼွၼ်း ၸွင်ႇမႅၼ်ႈၶႃႈ။ မိူၼ်ၵူၼ်းႁဝ်းလီလီၶႃႈ။ 7 ဝၼ်း ဢဝ် 6 ဝၼ်း ႁဵတ်းၵၢၼ်ပိူၼ်ႈ ၼႂ်း 1 ဝၼ်းၼႆႉ ၼွၼ်းတင်းဝၼ်း မိူၼ်ၸိူင်ႉၼင်ႇ မိူဝ်ႈၶႃႈႁဵတ်းၵၢၼ် လၢႆလိူၼ်လၢႆဝၼ်း ၼွၼ်းၸဵမ်မိူဝ်ႈၵၢင်ၼႂ် တေႃႇထိုင်ၵၢင်ၶမ်ႈ ၼွၼ်းၸဵမ်မိူဝ်ႈၵၢင်ၶမ်ႈ တေႃႇထိုင်ၵၢင်ၼႂ်ၶိုၼ်းၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸိူဝ်ႉႁိူၼ်းၼႆႉ မိူၼ်ၼၼ်ၼေႃႈၶႃႈ။ ပေႃးမိူဝ်ႈမၼ်းတွင်ႉမႆႈ မၼ်းတေလုၵ်ႉႁႃၵိၼ်။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈမၼ်းတွင်ႉမႆႈ မၼ်းတေလုၵ်ႉႁႃၵိၼ် ႁႃၵိၼ် ႁႃၵိၼ်။ ပေႃးဝႃႈမၼ်းထဝ်ႈမႃးၶႃႈလူး တေဢဝ်တီႈလႂ်လဵင်ႉမၼ်းၶႃႈ၊ ၽႂ်တေမႃးလဵင်ႉမၼ်းၶႃႈ။ ယဝ်ႉၵေႃႈ မိူဝ်ႈမၼ်းယူႇလီၶႃႈလူး တေဢဝ်ဢီႈသင်မႃးလဵင်ႉမၼ်းၶႃႈ၊ ၽႂ်တေမႃးလဵင်ႉမၼ်းၶႃႈ။ ၼႆႉ မိူၼ်ၼင်ႇမိူဝ်ႈပဵၼ်ပူၼ်ႉမႃး ၶူဝ်ႇဝိတ်ႉ 19 ထႃႉ ၶႃႈၼွၼ်းယူႇတီႈႁူင်းယႃ ပေႃႈလဵင်ႉမႄႈလဵင်ႉၼႆႉ ဢမ်ႇၸၢႆႇပၼ်ငိုၼ်းၵေႃႈဝႃႈ မၼ်းတေႁိုဝ်ၸၢႆႇပၼ်ၶႃႈလႃႇ ၶႃႈတေဢမ်ႇလႆႈႁဵတ်းၵၢၼ်ၶဝ်။ မိူၼ်ၼၼ်လီလီၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၽွင်းမိူဝ်ႈႁဝ်းဢမ်ႇယူႇလီ ၽွင်းမိူဝ်ႈႁဝ်းဢမ်ႇယူႇလီ ဢမ်ႇၵႂႃႇၵၢၼ်လႆႈ ဢမ်ႇႁဵတ်းၵၢၼ်လႆႈ ဝႃႈၸႃႉၵႂႃႇၸိူင်ႉၼႆၼႆ ငိုၼ်းၶဝ်ႈႁဝ်းၵေႃႈ ၵိုတ်းလိုဝ်ႈ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၶိုၼ်းမႃးတူၺ်းတူဝ်သတ်းထႅင်ႈတူဝ်ၼိုင်ႈ။ တူဝ်သတ်းဢၼ်ၼႆႉ ပဵၼ်ဢီႈသင်ၶႃႈ။ ၵုင်ႇၵၢဝ် ၸႂ်ႈၶႃႈ ၵုင်ႇၵၢဝ်ၶႃႈၼႆႉ။ ယူႇဝႃႈ ပီႈၼွင်ႉၶဝ်တူၺ်းႁၼ်မႅၼ်ႈဝႃႈ ၽိုင်ႈၼႆၶႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ တေပဵၼ်ၵုင်ႇၵၢဝ်။ ၵုင်ႇၵၢဝ်ၼႆႉၼႆ မၼ်းတေႁႃ မိူဝ်ႈမၼ်းၶၢတ်ႈယႂ်းမၼ်း မိူဝ်ႈမၼ်းၶၢတ်ႈယႂ်းမၼ်းၼၼ်ႉၼႆ ၵူၼ်းႁဝ်း ၽွင်းမိူဝ်ႈႁဵတ်းၵၢၼ် ၸွင်ႇတွင်ႉမႆႈၶဝ်ႈၶႃႈ။ ၵုင်ႇၵၢဝ်ၵေႃႈ မိူၼ်ၵၼ်ၶႃႈ။ ၽွင်းမိူဝ်ႈမၼ်းတိုၵ်ႉၶၢတ်ႈယႂ်းမၼ်းယူႇၸိူင်ႉၼႆ ၸွင်ႇမၼ်းတွင်ႉမႆႈၶဝ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၸွင်ႇပီႈၼွင်ႉၶဝ် ယၢမ်ႈသွၼ်ၶႃႈၼႆႉ ဢေႇ လၢပ်ႈ ႁဝ်းႁၵ်ႉသူ ဢေႇ လၢပ်ႈ ဢူၺ်း မိုဝ်းငႃႇတေပုတ်းၶႃႈၼႃႇ။ ဢူဝ်ႇၶေႇ ဢေႇ လၢပ်ႈ ၸွင်ႇပွင်ႇၸႂ်ၶႃႈ တီႈပွင်ႇမၼ်း ၶၢမ်ႇၵျိူၵ်ႈလႆႈ ၶၢမ်ႇၵျိူၵ်ႈလၢတ်ႈတၢင်းတႂ်ႈမၼ်း ဢွၼ်တၢင်းလၢႆလၢႆၶၢဝ်းၶႃႈၼႆႉ ၵျိူၵ်ႈတၢင်းတႂ်ႈမၼ်း သီႇပိူၼ်ႈ ပီႈၼွင်ႉၶဝ် ၶဝ်လုၵ်ႉၵျိူၵ်ႈတၢင်းၼိူဝ်မၼ်းၼႃႇ ၵျိူၵ်ႈတၢင်းတႂ်ႈမၼ်းၽွင်ႈၶႃႈ။ ပီႈၼွင်ႉၶဝ် ၵျိူၵ်ႈတၢင်းၼိူဝ်ၶႃႈ ၵျိူၵ်ႈတၢင်းတႂ်ႈ ပေႃးဢမ်ႇမီးတိၼ် တေႁိုဝ်ပႆၶႃႈ ၸွင်ႇမႅၼ်ႈၶႃႈ။ ၶႂ်ႈၵႂႃႇႁၼ်ပၢင်ႇလၢႆႇ ဢၼ်ႁၢင်ႈလီလီ ပေႃးဢမ်ႇမီးတိၼ် တေႁိုဝ်ပႆၵႂႃႇၶႃႈ။ ယွၼ်ႉပိူဝ်ႈၼၼ်လႄႈၼႆၶႃႈ ၵျိူၵ်ႈပဵၼ်ၵူၼ်းတီႈဢၼ်လၢတ်ႈတၢင်းတႂ်ႈမၼ်းလၢႆလၢႆ ပီႈၼွင်ႉၶဝ်ၵေႃႈ ယဵၼ်ၸႂ်ထွမ်ႇမၼ်းဢိတ်းၼိုင်ႈၼႃႇၶႃႈၼေႃႈ။ တၢင်းတႂ်ႈမၼ်းပဵၼ်ဢီသင်ၶႃႈ လၢႆးလႆႈ လၢႆးလႆႈ တွၼ်ႈတႃႇႁဝ်းတေႁဵတ်းသၢင်ႈၼႃႈၵၢၼ် ၼိုင်ႈဢၼ်တေႃႇၼိုင်ႈဢၼ် ပေႃးႁဝ်းဢမ်ႇႁူႉဝႃႈ ႁဝ်းတေလႆႈၵႃႈႁိုဝ် ၸွင်ႇႁဝ်းတေႁဵတ်းၶႃႈ။ ပေႃးဢမ်ႇႁူႉဝႃႈ မၼ်းတေလႆႈတႄႉ ဢမ်ႇလႆႈတႄႉ ၸွင်ႇႁဝ်းတေႁဵတ်းၶႃႈ။ ယွၼ်ႉပိူဝ်ႈႁဝ်းႁူႉဝႃႈ မၼ်းတေလႆႈတႄႉလႄႈ ၸင်ႇႁဝ်းတေႁဵတ်း ၸွင်ႇမႅၼ်ႈၶႃႈ။ ဢူဝ်ႇၶေႇ ဢွၼ်တၢင်းသုတ်း လၢႆးလႆႈ ယဝ်ႉၵေႃႈ ၶိုၼ်းဝေႃႇလုမ်း ယဝ်ႉၵေႃႈ PV ယွတ်ႈၶၢႆ လိုမ်းၼၼ်ႉၵေႃႈ ဢၼ်ႁဝ်းႁူႉၸၵ်းၵၼ်ငၢႆႈငၢႆႈဝႃႈ PV။ ပေႃးမိူဝ်ႈယွတ်ႈၶၢႆမၼ်းၶိုၼ်ႈမႃး ၸွင်ႇမီးလၢႆးလႆႈၶႃႈ။ ယွတ်ႈၶၢႆမၼ်းၶိုၼ်ႈမႃးၵႄႇၵႄႇ ႁဝ်းတေမီးလၢႆးလႆႈၵႄႇၵႄႇ။ ယွတ်ႈၶၢႆမၼ်းၶိုၼ်ႈမႃးၼမ်ၼမ် ႁဝ်းတေမီးလၢႆးလႆႈၼမ်ၼမ်။ ယွတ်ႈၶၢႆၼႆႉ သၢင်ႈလႆႈသွင်မဵဝ်း ယူႇတီႈပီႈၼွင်ႉၶဝ် ၶႂ်ႈသၢင်ႈမဵဝ်းလႂ်။ မဵဝ်းမၢႆထီႉၼိုင်ႈ ၶၢႆၵူၺ်းတင်းမူတ်း ၶၢႆၵူၺ်းတင်းမူတ်းလႄႈ ၽင်ႇၽၢႆႇသၢႆႉၼႆႉ ၶၢႆလႆႈ PV လၢၼ်ႉ၊ ၽင်ႇၽၢႆႇၶႂႃၼႆႉ ၶၢႆလႆႈ PV လၢၼ်ႉ။ ၸဝ်ႈၵဝ်ႇၶၢႆၵူၺ်း ၸွင်ႇပဵၼ်လႆႈၶႃႈ။ တွၼ်ႈၼင်ႇ ယႃႇလၢတ်ႈၸိူင်ႉၼၼ်ၶႃႈလူး၊ ၶၢႆၶေႃႇလႃႇၵျႅၼ်ႇ 1 လိူၼ် ဢမ်ႇပႆႇလႆႈၵွၼ်ႇၶႃႈၼႆ ၶႃႈတိုၵ်ႉၶၢႆလႆႈ ၽၢႆႇတူဝီႇၵူၺ်းၼႆ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ တွၼ်ႈတႃႇတေၶၢႆၵူၺ်းလႄႈတင်းမူတ်း PV ၽင်ႇၽၢႆႇသၢႆႉၼႆႉ လၢၼ်ႉၼိုင်ႈ၊ ၽင်ႇၽၢႆႇၶႂႃၼႆႉ လၢၼ်ႉၼိုင်ႈ၊ ၸွင်ႇမၼ်းယၢပ်ႇၶႃႈ။ ၸွင်ႇၶႂ်ႈႁူႉလၢႆးငၢႆႈမၼ်းၶႃႈ။ ပေႃးၶႂ်ႈႁူႉလၢႆးငၢႆႈမၼ်း ၶိုၼ်းမႃးတူၺ်း ဢေႃးၵႃႇၼၢႆႇသေႇသျိၼ်း လိုမ်းၼၼ်ႉၵေႃႈ ႁူဝ်ၼပ်ႉသၢႆၼႅင်။ ပေႃးမိူဝ်ႈႁဝ်းမီးႁူဝ်ၼပ်ႉၵူၼ်း တင်းၼမ်တင်းလၢႆ ယွတ်ႈၶၢႆၸွင်ႇမီးၼမ်ၶႃႈ။ ယွတ်ႈၶၢႆၵေႃႉလဵဝ်လႄႈ ယွတ်ႈၶၢႆ 10 ၵေႃႉၼႆႉ ဢၼ်လႂ်ၼမ်ၵႂႃႇၵၼ်ၶႃႈ။ ယွတ်ႈၶၢႆ 10 ၵေႃႉၼႆႉၼမ်။ ယွၼ်ႉပိူဝ်ႈၼၼ်လႄႈၼႆ ပေႃးမိူဝ်ႈႁဝ်းသၢင်ႈလႆႈႁူဝ်ၼပ်ႉၵူၼ်းၼမ်ၼမ် ယွတ်ႈၶၢႆမၼ်းၵေႃႈတေလႆႈၼမ်ၼမ်။ ပေႃးမိူဝ်ႈယွတ်ႈၶၢႆမၼ်းလႆႈၼမ်ၼမ်ၵေႃႈ ငိုၼ်းတေလႆႈၼမ်ၼမ်။ ၵမ်းၼႆႉၶိုၼ်းမႃး ပေႃးႁူဝ်ၼပ်ႉၵူၼ်းၼမ်ၼမ် တွၼ်ႈတႃႇႁႂ်ႈၵိူတ်ႇၶိုၼ်ႈ ႁူဝ်ၼပ်ႉၵူၼ်းၼမ်ၼမ်ၼႆႉၵေႃႈ သၢင်ႈလႆႈသွင်ဢၼ်မိူၼ်ၵၼ်ၶႃႈ။ သၢင်ႈလႆႈသွင်မဵဝ်းမိူၼ်ၵၼ်ၶႃႈ။ မၢႆထီႉၼိုင်ႈ ပၼ်တိတ်းတၢင်းၵူၺ်းတင်းမူတ်းလႄႈ ၽၢၵ်ႇ ပၼ်တိတ်းတၢင်းၵူၼ်းမႃးပၢၵ်ႇ ထႅင်ႈၽၢၵ်ႇ ပၼ်တိတ်းတၢင်းၵူၼ်းမႃးပၢၵ်ႇ ၸွင်ႇတေယၢပ်ႇၶႃႈ။ ၼၼ်ႉၵေႃႈ ပၼ်တိတ်းတၢင်းမႃး ၵူၼ်းတႃႇၽၢႆလၢၼ်ႉ ထႅင်ႈၽၢႆထႅင်ႈလၢၼ်ႉ ၸွင်ႇမၼ်းငၢႆႈၶႃႈ။ ငၢႆႈ ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ တွၼ်ႈတႃႇႁႂ်ႈမၼ်းၵိူတ်ႇၶိုၼ်ႈမႃး ႁူဝ်ၼပ်ႉၵူၼ်းၽၢႆႇႁဵင်ႁဵင်ၵူၺ်းၵွၼ်ႇၶႃႈလႃႈ။ တွၼ်ႈတႃႇႁႂ်ႈမၼ်းၵိူတ်ႇၶိုၼ်ႈမႃး ၽင်ႇၽၢႆႇသၢႆႉၼႆႉ 1000၊ ၽင်ႇၽၢႆႇၶႂႃၼႆႉ 1000၊ သၢင်ႈၵူၺ်းတင်းမူတ်း ပၼ်တိတ်းတၢင်းၵူၺ်းတင်းမူတ်း ၸွင်ႇမၼ်းတေငၢႆႈၶႃႈ။ ဢမ်ႇငၢႆႈ ၸွင်ႇမႅၼ်ႈၶႃႈ။ တွၼ်ႈတႃႇမၼ်းတေၵိူတ်ႇၶိုၼ်ႈၼမ်ၼမ် ႁဝ်းတွင်ႈမီး လီႇတိူဝ်ႇ။ ပေႃးမိူဝ်ႈႁဝ်းမီးၽူႈၼမ်းၼမ်ၼမ် ႁူဝ်ၼပ်ႉၵူၼ်း တီႈတႂ်ႈသၢႆၵၢၼ် တေၵိူတ်ႇၶိုၼ်ႈၼမ်ၼမ် ၸွင်ႇမႅၼ်ႈၶႃႈ။ ပေႃးဝႃႈ တွၼ်ႈတႃႇႁႂ်ႈႁူဝ်ၼပ်ႉၵူၼ်း ၵိူတ်ႇၶိုၼ်ႈၼမ်ၼမ် သၢင်ႈလႆႈသွင်တၢင်း။ တၢင်းၼိုင်ႈ ႁဝ်းပၼ်တိတ်းတၢင်းၵူၺ်းတင်းမူတ်း၊ ထႅင်ႈတၢင်းၼိုင်ႈသမ်ႉ သၢင်ႈၽူႈဢွၼ်ႁူဝ်ၼမ်ၼမ်။ ပေႃးမိူဝ်ႈႁဝ်းသၢင်ႈၽူႈဢွၼ်ႁူဝ်ၶိုၼ်ႈမႃး ၽူႈဢွၼ်ႁူဝ်ၼိုင်ႈၵေႃႉလႄႈတင်း ၽူႈဢွၼ်ႁူဝ် 10 ၵေႃႉ ဢၼ်လႂ်ၼႃႈၵၢၼ်ယဝ်ႉလႄႈ ယဝ်ႉဝႆႉလႄႈသေ ဢၼ်လႂ်ၶႃႈ။ 10 ၵေႃႉ ၸွင်ႇမႅၼ်ႈၶႃႈ။ ယွၼ်ႉမိူဝ်ႈၼၼ်လႄႈၼႆ ပေႃးမိူဝ်ႈႁဝ်းသၢင်ႈႁူဝ်ၼပ်ႉၵူၼ်းၶိုၼ်ႈမႃး တွၼ်ႈတႃႇႁဝ်းတေသၢင်ႈလႆႈႁူဝ်ၼပ်ႉၵူၼ်းၶိုၼ်ႈမႃးၼမ်ၼမ် ႁဝ်းၸမ်ပဵၼ်တွင်ႈမီးၽူႈဢွၼ်ႁူဝ်ၼမ်ၼမ်။ ယွၼ်ႉမိူဝ်ႈၼၼ်လႄႈၼႆ ပေႃးႁဝ်းမီးၽူႈဢွၼ်ႁူဝ်ၼမ်ၼမ် တွၼ်ႈတႃႇၵိူတ်ႇၽူႈဢွၼ်ႁူဝ်ၼမ်ၼမ် ၽႂ်တေလႆႈပဵၼ်ၽူႈဢွၼ်ႁူဝ်ဢွၼ်တၢင်းၶႃႈ။ ႁဝ်းတေလႆႈပဵၼ်ၽူႈဢွၼ်ႁူဝ်ဢွၼ်တၢင်း။ ၽူႈဢွၼ်ႁူဝ်ဢွၼ်ႁူဝ်ၼႆႉ မီးပၢႆးဝူၼ်ႉတီႈဢၼ်လူပ်ႉလူပ်ႉၶႃႈ။ လိုမ်းၼၼ်ႉၵေႃႈ မီးပၢႆးဝူၼ်ႉတီႈဢၼ်ၼႃႈပွင်လၵ်ႉၶၼႃႇၶႃႈ။ မီးပၢႆးဝူၼ်ႉတီႈဢၼ်ၶႂၢမ်းၶိတ်းပူၵ်ႇ ထႆးၶဝ်ဝႃႈၶႂၢမ်းၶိတ်းပူၵ်ႇ လိုမ်းၼၼ်ႉၵေႃႈ မၢႆလေႃး လူဝ်ႇလႆႈမီးပၢႆးဝူၼ်ႉမၢႆလေႃး တင်းၼမ်တင်းလၢႆ တီႈၼႂ်းတူဝ်ၽူႈဢွၼ်ႁူဝ်ၵေႃႉၼၼ်ႉ။ သင်ဝႃႈၽူႈဢွၼ်ႁူဝ်ၼိုင်ႈၵေႃႉ ဢမ်ႇမီးပၢႆးဝူၼ်ႉတီႈလီ ဢမ်ႇမီးပၢႆးဝူၼ်ႉတီႈဢၼ်ၶိုၵ်ႉၶႅမ်ႉ ဢမ်ႇမီးပၢႆးဝူၼ်ႉတီႈဢၼ်ထုၵ်ႇမႅၼ်ႈ ဢွၼ်တၢင်းတေၶိုၵ်ႉ ဢွၼ်တၢင်းတေၶႅမ်ႉၼၼ်ႉ တွင်ႈထုၵ်ႇမႅၼ်ႈဢွၼ်တၢင်း။ ယွၼ်ႉပိူဝ်ႈၼၼ်လႄႈၼႆ တွၼ်ႈတႃႇတေမီးပၢႆးဝူၼ်ႉတီႈဢၼ်ထုၵ်ႇမႅၼ်ႈၼၼ်ႉၼႆ ပီႈၼွင်ႉၶဝ် ၸမ်ပဵၼ်တွင်ႈၶဝ်ႈပၢင်သွၼ်ပၢင်သပ်းလႅင်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးဝႃႈပၢႆးဝူၼ်ႉၸဝ်ႈၵဝ်ႇထုၵ်ႇမႅၼ်ႈ ၵူၼ်းတီႈဢၼ်ၸဝ်ႈၵဝ်ႇသၢင်ႈၶိုၼ်ႈ ၸွင်ႇပၢႆးဝူၼ်ႉမၼ်းတေထုၵ်ႇမႅၼ်ႈၶႃႈ။ ပေႃးဝႃႈပၢႆးဝူၼ်ႉၸဝ်ႈၵဝ်ႇဢမ်ႇထုၵ်ႇမႅၼ်ႈ တွၼ်ႈတႃႇတေသၢင်ႈၶိုၼ်ႈႁူဝ်ၼပ်ႉၵူၼ်း လီႇတိူဝ်ႇ တွၼ်ႈတႃႇတေသၢင်ႈၶိုၼ်ႈၽူႈၼမ်း တီႈတႂ်ႈသၢႆၵၢၼ်ၵဝ်တင်း တႂ်ႈသၢႆၵၢၼ်ၸဝ်ႈၵဝ်ႇတင်းၼမ်တင်းလၢႆၼၼ်ႉၼႆ ၸဝ်ႈၵဝ်ႇသမ်ႉပၢႆးဝူၼ်ႉဢမ်ႇထုၵ်ႇမႅၼ်ႈ ၸွင်ႇတေသၢင်ႈလႆႈၶႃႈ။ ဢွၼ်တၢင်းသုတ်းမႃးတီႈတူဝ်ၸဝ်ႈၵဝ်ႇတင်းမူတ်း ၸွင်ႇမႅၼ်ႈၶႃႈ။ သွၼ်ႁႂ်ႈတူဝ်ၸဝ်ႈၵဝ်ႇမီးပၢႆးဝူၼ်ႉတီႈလီ မီးပၢႆးဝူၼ်ႉတီႈဢၼ် မီးၶႂၢမ်းၶိတ်းပူၵ်ႇ မီးပၢႆးဝူၼ်ႉတီႈဢၼ်ပဵၼ်မၢႆလေႃးယူႇၵူႈၶၢဝ်းယၢမ်းၵူၺ်းၵေႃႈ ပီႈၼွင်ႉၶဝ်သႃမၢတ်ႈသၢင်ႈလႆႈၽူႈဢွၼ်ႁူဝ်ၼမ်ၼမ်၊ သႃမၢတ်ႈသၢင်ႈလႆႈၽူႈဢွၼ်ႁူဝ်ၼမ်ၼမ်ယဝ်ႉ။ ပေႃးၵိူတ်ႇၽူႈဢွၼ်ႁူဝ်ၼမ်ၼမ် တေမီးႁူဝ်ၼပ်ႉၵူၼ်းၼမ်ၼမ်၊ ပေႃးမီးႁူဝ်ၼပ်ႉၵူၼ်းၼမ်ၼမ် ယွတ်ႈၶၢႆတေမီးၼမ်ၼမ်၊ ယွတ်ႈၶၢႆမီးၼမ်ၼမ် လၢႆးလႆႈၶႃႈလူး ၵႄႇၵႄႇၶႃႈ။ မႅၼ်ႈယဝ်ႉၶႃႈ။ လၢႆးလႆႈမၼ်းၵေႃႈတေၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ မိူဝ်ႈပီႈၼွင်ႉၶဝ်မီးပၢႆးဝူၼ်ႉတီႈလီၶိုၼ်ႈ လီၶိုၼ်ႈ လီၶိုၼ်ႈ ၼႂ်း 1 ဝၼ်းတေႃႇ 1 ဝၼ်း 1 ဝၼ်းတေႃႇ 1 ဝၼ်း တွင်ႈသၢင်ႈပၢႆးဝူၼ်ႉတီႈလီလီ ၶဝ်ႈတီႈၼႂ်းပၢႆးဝူၼ်ႉၸဝ်ႈၵဝ်ႇ ၵူႈဝၼ်းၵူႈဝၼ်းၶႃႈ။ တူဝ်ႁဝ်းဢမ်ႇလႆႈမီးတူဝ်ထူပ်း မိူၼ်ၸိူင်ႉၼင်ႇသုၼ်ႇတူဝ်ၶႃႈ ဢမ်ႇမီးတူဝ်ထူပ်း ၵဵဝ်ႇၵပ်းလွင်ႈၵၢၼ်ပႆႇမႃးမီးမႃး ၸဵမ်မိူဝ်ႈၵိူတ်ႇ၊ ဢမ်ႇမီးပၢႆးဝူၼ်ႉ ၵဵဝ်ႇၵပ်းလွင်ႈၵၢၼ်ပႆႇမႃးမီးမႃး ၸဵမ်မိူဝ်ႈတေႇ။ 100 ပႆႇပေႃး 200 ပႆႇပေႃး ၵႂႃႇသိုဝ်ႉဢဝ်ၵႂႃႇ ႁႂ်ႈပဵၼ် ၵိူပ်ႇၵိူပ်ႇ 700 800 ပိူင်ပွၵ်ႈမႃးပဵၼ်သထေးၵမ်းလဵဝ်။ ဝူၼ်ႉၸိူင်ႉၼႆမႃး ထူဝ်းထီႇ ၸဵမ်မိူဝ်ႈဢႃႇယု 12 ဢႃႇယုလႆႈ 24 ပွၵ်ႈထီႇၶႄႈပွၵ်ႈလဵဝ် 50 ဝၢတ်ႇ လႆႈ 25,000။ ထူဝ်းထီႇ ၸဵမ်မိူဝ်ႈဢႃႇယု 12 တေႃႇထိုင်ဢႃႇယု 24 ၸင်ႇၵွႆႈပွၵ်ႈထီႇၼိုင်ႈပွၵ်ႈ။ ဝူၼ်ႉဝႃႈ ဢလၢင်းတေလႆႈၶိုၼ်းဢေႃႈၶႃႈ။ ၶႃႈဢိမ်ႇမိူဝ်ႇလွင်ႈထူဝ်းထီႇ။ ၵူၺ်းၵႃႈ ၽိူဝ်ႇၶႃႈၶဝ်ႈမႃးတီႈၼႂ်းၼႃႈၵၢၼ် သၵ်ႉသႅတ်ႉမူဝ်းယဝ်ႉ သႃမၢတ်ႈသၢင်ႈၸၢတ်ႈပၢၼ်တီႈဢၼ်လီၶိုၼ်ႈမႃး လတၢပ်ႈလႂ်လတၢပ်ႈၼိုင်ႈယဝ်ႉ။ မႄႈတိုၵ်ႉထူဝ်းမႃးဢေႃႈ လုၵ်ႈ လုၵ်ႈ လိူၼ်ၼႆႉလႆႈၵၼၼ်းထီႇဢီႈသင်ၽွင်ႈ။ မႄႈဢမ်ႇႁူႉႁႃႉ လုၵ်ႈလႆႈၵူႈလိူၼ်ဢေႃႈ လုၵ်ႈပွၵ်ႈၵူႈလိူၼ်ဢေႃႈ။ တေႃႈလဵဝ် ပွၵ်ႈတီႈၼႂ်းလႂ်လႃႇ ပွၵ်ႈတီႈၼႂ်း သၵ်ႉသႅတ်ႉမူဝ်းၶႃႈဢေႃႈ။ ၸွင်ႇမႅၼ်ႈၶႃႈ။ ၵူၼ်းတီႈဢၼ်ဢွင်ႇ ၵူၼ်းတီႈဢၼ်ထိုင်ၸုတ်ႇလႂ်ၸုတ်ႇၼိုင်ႈ တီႈဢၼ်မီးလၢႆးလႆႈ 50,000 ၶိုၼ်ႈၼိူဝ်တေႃႇလိူၼ်ငိုၼ်းထႆး မိူၼ်ၵူၼ်းပွၵ်ႈထီႇၵူႈလိူၼ်ယဝ်ႉ ၸွင်ႇမႅၼ်ႈၶႃႈ။ ဢမ်ႇၸမ်ပဵၼ်တွင်ႈၵႂႃႇထူဝ်း ဢမ်ႇၸမ်ပဵၼ်တွင်ႈၵႂႃႇသိင်ႇၶျူၵ်ႈ။ ၵၢမ်ႇလီၼႆႉမီးသွင်တၢင်း ၵၢမ်ႇလီတီႈဢၼ်ၽီပၼ်လႄႈ ၵၢမ်ႇလီတီႈဢၼ်ၸဝ်ႈၵဝ်ႇသၢင်ႈ။ ယွၼ်ႉပိူဝ်ႈၼၼ်လႄႈၼႆ ၵၢမ်ႇလီတီႈဢၼ်ၽီပၼ်ၼႆႉ ၵႂႃႇၼင်ႈၶုပ်းဝႆႈငဝ်ႈတူၼ်ႈမႆႉ ယဝ်ႉၵေႃႈ မိူဝ်ႈၽုၵ်ႈၼႆႉ မႃးတူဝ်ၼႆႉၼႄႇ မႃးတူဝ်ၼႆႉၼႄႇ မိူဝ်ႈၽုၵ်ႈၼႆႉ မႃး 873 ၼႄႇ 873 ၼႄႇ ဢမ်ႇၸၢင်ႈဝႃႈၶႃႈ။ ၵူၼ်းတီႈဢၼ်ယူႇၼႂ်းႁွင်ႈၼႆႉ ဢၸႃႇတေဢဝ်ၵႂႃႇထူဝ်းၵမ်းသိုဝ်ႈ တီႈၼႂ်းလိူၼ်ၼႆႉ တေဢွၵ်ႇၼၼ်ႉၶႃႈဢေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ ၵၢမ်ႇလီတီႈဢၼ်ၽီပၼ် ၵၢမ်ႇလီတီႈဢၼ်ၽီမႃး ဢၼ်ၼၼ်ႉပဵၼ်ၵၢမ်ႇလီတီႈဢၼ်ႁဝ်းဢမ်ႇၸၢင်ႈၵုမ်းထိင်း ၸွင်ႇမႅၼ်ႈၶႃႈ။ လိူၼ်ၼႆႉၵၢမ်ႇလီပွၵ်ႈထီႇ လိူၼ်ၼႃႈမႃး ႁႂ်ႈၵဝ်ၵၢမ်ႇလီထႅင်ႈ ၸွင်ႇတေပဵၼ်လႆႈၶႃႈ။ ၵူၺ်းၵႃႈ လွင်ႈၵၢမ်ႇလီတီႈဢၼ်ႁဝ်းသၢင်ႈၶိုၼ်ႈမႃးၼႆႉ တင်ႈတူဝ် CEO လၢတ်ႈဝႆႉၵမ်းသိုဝ်ႈဝႃႈ လၢႆလၢႆၵေႃႉတူၺ်း CEO ယၢမ်းတေႃႈလဵဝ်ဝႃႈ ပဵၼ်ၵူၼ်းၵၢမ်ႇလီ ပဵၼ်ၵူၼ်းၵၢမ်ႇလီ ၶဝ်ဢမ်ႇၸႂ်ႈၵူၼ်းၵၢမ်ႇလီၶႃႈ။ ၵူၺ်းၵႃႈ ၶဝ်ပဵၼ်ၵူၼ်းတီႈဢၼ်သၢင်ႈလွင်ႈၵၢမ်ႇလီၶွင်ၶဝ်ၶိုၼ်ႈမႃးႁင်းၵူၺ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၵူၼ်းႁဝ်းသႃမၢတ်ႈသၢင်ႈလွင်ႈၵၢမ်ႇလီၶွင်ႁဝ်းၶိုၼ်ႈမႃးလႆႈ။ ပေႃးႁဝ်းမီးသုၼ်ႇတိုဝ်းတၢင်းသၢင်ႈမၼ်းၸိူင်ႉၼၼ်ၶႃႈလူး ၸွင်ႇႁဝ်းတေသၢင်ႈၶႃႈ။ ယႃႇမီးပၢႆးဝူၼ်ႉတီႈဢၼ်ၶိုၼ်ႈမႃးမိူင်းထႆး ပိူဝ်ႈတႃႇမႃးႁဵတ်းၵၢၼ် ပိူဝ်ႈၼႆၵေႃႈ ၵဵပ်းငိုၼ်းႁွမ်တွမ်ၸူးငိုၼ်းၼႆၵေႃႈ ၶိုၼ်ႈမႃးႁဵတ်းၵၢၼ် ပၢႆးမၢၵ်ႈမီးသုၼ်ႇတူဝ်ၼႆ ယႃႇမီးၽႂ်ယၢမ်ႈဝူၼ်ႉၽွင်ႈၶႃႈ။ ဢွၼ်ၵၼ်ဝူၼ်ႉၵၼ်ၵူႈၵေႃႉ ၸွင်ႇမႅၼ်ႈၶႃႈ။ ပေႃးၼၼ်ၼႆ ႁဝ်းတၢမ်းႁႃၼႃႈၵၢၼ်ဢီႈသင်ၶႃႈ။ ႁဝ်းတၢမ်းႁႃၼႃႈၵၢၼ်တီႈဢၼ်မၼ်ႈၵိုမ်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းတၢမ်းႁႃတီႈဢၼ်ၼမ်မၼ်ႈၵိုမ်းမႃး ၸဵမ်မိူဝ်ႈႁဝ်းတေၸၢၵ်ႈၶဝ်ႈမႃးတီႈၼႂ်းမိူင်းထႆးယဝ်ႉ။ ၼႃႈၵၢၼ်လၢႆးလိူၼ်လၢႆးဝၼ်း မၼ်ႈၵိုမ်းတွၼ်ႈတႃႇႁဝ်းယူႇၶႃႈ။ ပေႃးပိူၼ်ႈၶႂ်ႈလႆႈ ႁဝ်းၸွင်ႇပႆႇလႆႈဢဝ်ႁဝ်းၶႃႈ။ ႁဵတ်းပၼ်ၶဝ်လီၼႃႇတၢၼ်ႇလႂ် ပေႃးဝႃႈၶဝ်ဢမ်ႇၶႂ်ႈလႆႈ ၸွင်ႇၶဝ်လိုပ်ႈႁဝ်းၶႃႈ။ လိုပ်ႈၶဝ်။ ယွၼ်ႉပိူဝ်ႈၼၼ်လႄႈၼႆ ၽွင်းမိူဝ်ႈၶဝ်ဢမ်ႇၶႂ်ႈလႆႈ ၶဝ်တေလိုပ်ႈႁဝ်းဢွၵ်ႇ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၶိုၼ်းမႃးဝူၼ်ႉတူၺ်းၶႃႈ။ ႁဝ်းၵႆႉၼႃႈၵၢၼ်ပဵၼ်တႃႇလႂ်ဢၼ် ငိုၼ်းၶဝ်ႈႁဝ်းၸွင်ႇမၼ်းလႅၵ်ႈလၢႆႈၸွမ်းၶႃႈ။ ႁဵတ်းၵၢၼ်လၢႆးလိူၼ်လၢႆးဝၼ်းမႃး ၶဝ်ႈတင်း 3 ပီ ပိၼ်ႇၵၢၼ် မဵဝ်းၼိုင်ႈယဝ်ႉမဵဝ်းၼိုင်ႈ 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 လၢႆးလႆႈဢမ်ႇပိၼ်ႇၸွမ်း ၸွင်ႇမႅၼ်ႈၶႃႈ။ လၢႆးလႆႈဢႃႇၸႃႇတေပိၼ်ႇၸွမ်း ၵူၺ်းၵႃႈဢမ်ႇပိၼ်ႇႁူဝ်မိုၼ်ႇမၼ်းလႆႈ ပိၼ်ႇၶႄႈႁူဝ်ၽၼ်းမၼ်းၵူၺ်း ၸွင်ႇမႅၼ်ႈၶႃႈ။ လၢႆးလႆႈပိၼ်ႇ လၢႆးလႆႈၸဝ်ႈၵဝ်ႇဢမ်ႇပိၼ်ႇၸွမ်းၵူၺ်း သဵင်ႈၵႃႈ ၸၢတ်ႈပၢၼ်ၸဝ်ႈၵဝ်ႇၵေႃႈဢမ်ႇလႅၵ်ႈလၢႆႈ။ ၵူၺ်းၵႃႈတီႈၼႂ်းၼႃႈၵၢၼ် သၵ်ႉသႅတ်ႉမူဝ်းၼႆႉ သင်ပီႈၼွင်ႉၶဝ် တႅပ်းတတ်းသဵၼ်ႈၸႂ်သေ ႁဵတ်းသၢင်ႈဝႆးဝႆး ပေႃးၼႆၸိုင်ၼႆ ဢမ်ႇတၢပ်ႈလူဝ်ႇၵၢႆႇၵႂႃႇတီႈလႂ်ၶႃႈ။ သႃမၢတ်ႈမီးလၢႆးလႆႈတီႈဢၼ်ၵၢႆႇပၼ်ပီႈၼွင်ႉၶဝ်လႆႈၶႃႈ။ လၢႆးလႆႈပီႈၼွင်ႉၶဝ်ၶႂ်ႈလႆႈၵႃႈႁိုဝ် တီႈၼႂ်း သၵ်ႉသႅတ်ႉမူဝ်း မီးဝႆႉပၼ်တင်းမူတ်း။ သွၼ်ႁႂ်ႈပီႈၼွင်ႉၶဝ် တႅပ်းတတ်းသဵၼ်ႈၸႂ်သေ ႁဵတ်းသၢင်ႈဝႆးဝႆး။ ဢူဝ်ႇၶေႇ ပီႈၼွင်ႉၶဝ်ၶိုၼ်းမႃးတူၺ်းတီႈၼႆႈယဝ်ႉ ၽၢင်ႁၢင်ႈဢၼ်ၼႆႉယဝ်ႉ ပီႈၼွင်ႉၶဝ်ႁၼ်ၼႂ်းသၢႆတႃဝႃႈ ပဵၼ်ၵၢၼ်လႄႇၵူၼ်းၵၼ်ဢေႃႈၶႃႈ။ မၼ်းမီးမၢင်ၵေႃႉတီႈဢၼ်မႃးထၢမ်ၶႃႈဝႃႈ ၵၢၼ်သူၼႆႉပဵၼ်ၵၢၼ်လႄႇၵူၼ်းၵၼ်ၵူၺ်း ပဵၼ်ၵၢၼ်လႅၼ်ႈၵိၼ်ပိူၼ်ႈၵူၺ်း။ ၶႃႈၶိုၼ်းလၢတ်ႈၼႄၶိုၼ်းဝႃႈ ယႃႈသီၶဵဝ် ပီႈဢဝ်သိုဝ်ႉတီႈလႂ်ၶႃႈ။ ယႃႈသီၶဵဝ် ၶႃႈၵေႃႈသိုဝ်ႉတီႈ သႄႇဝႅၼ်ႇ လိုမ်းၼၼ်ႉၵေႃႈ သိုဝ်ႉတီႈလၢၼ်ႉၶႃႉလၢၼ်ႉယွႆႈ။ ၶဝ်ယူႇမိူင်းႁဝ်းလႄႈ သိုဝ်ႉတီႈလၢၼ်ႉၶႃႉလၢၼ်ႉယွႆႈ။ ယႃႈသီၶဵဝ် ၸဝ်ႈၶွင်လၢၼ်ႉၶႃႉလၢၼ်ႉယွႆႈ ႁဵတ်းဢွၵ်ႇမႃး သမ်ႉဢမ်ႇၸႂ်ႈ။ ၶဝ်ၵႂႃႇသိုဝ်ႉမႃးတီႈလႂ် ၼႂ်းဝဵင်း။ ၶႃႈၶိုၼ်းထၢမ်ဝႃႈ ယႃႈသီၶဵဝ်တီႈၼႂ်းဝဵင်းလႄႈ ယႃႈသီၶဵဝ်တီႈၼႂ်းမူႇဝၢၼ်ႈၼၼ်ႉ ဢၼ်လႂ်ၵႃႈၵႂႃႇၵၼ်။ တီႈၼႂ်းမူႇဝၢၼ်ႈ ဢၼ်ၼၼ်ႉၶဝ်ပဵၼ်ၵၢၼ်လႄႇၵူၼ်းၵၼ်။ ဢၼ်ၼၼ်ႉၶဝ်တီႈဢၼ်ပိူၼ်ႈလႅၼ်ႈတတ်းၵိၼ်ႁူဝ်ၶိဝ်းၵၼ် ၸၼ်ႉၼိုင်ႈယဝ်ႉၸၼ်ႉၼိုင်ႈ ၸၼ်ႉၼိုင်ႈယဝ်ႉၸၼ်ႉၼိုင်ႈ ၸၼ်ႉၼိုင်ႈယဝ်ႉၸၼ်ႉၼိုင်ႈလႄႈ ၸူၼ်ထိုင်ႁဝ်းပဵၼ်ၵူၼ်းတီႈဢၼ်ၵႂႃႇသိုဝ်ႉ 100% ၸွင်ႇမႅၼ်ႈၶႃႈ။ ပိူၼ်ႈတတ်းၵိၼ်ႁူဝ်ၶိဝ်းၵၼ်။ ပေႃးဝႃႈပီႈၼွင်ႉၶဝ်ပဵၼ်ၵူၼ်းတီႈဢၼ်ၶၢႆသႅင်ႇ တီႈၶၢႆသႃႇ တီႈဢၼ်ပိူင်တႅၵ်ႈမၼ်း သင်ဝႃႈပီႈၼွင်ႉၶဝ်ပဵၼ်ၵူၼ်းတီႈဢၼ်ၶၢႆသႅင်ႇ ယႃႈသီၶဵဝ် ၸဝ်ႈၵဝ်ႇသိုဝ်ႉမႃး 200 တေၶၢႆၶိုၼ်း 200 ဢေႃႈၶႃႈ။ မၼ်းပဵၼ်ၵႂႃႇလႆႈ။ ၸွမ်းလၢၼ်ႉၶႃႉလၢၼ်ႉယွႆႈၵေႃႈမိူၼ်ၵၼ် ပိူၼ်ႈၵေႃႈၵိၼ်ၼမ်ႉမျၢတ်ႈမၼ်း ၸွင်ႇမႅၼ်ႈၶႃႈ။ ၵူၺ်းၵႃႈတီႈၼႂ်းၼႃႈၵၢၼ် သၵ်ႉသႅတ်ႉမူဝ်းၼႆႉ ဢမ်ႇၵိၼ်ၼမ်ႉမျၢတ်ႈၼိူဝ်ၽႂ်ၵူၺ်းသေဢမ်ႇၵႃး ဢမ်ႇဝႃႈပီႈၼွင်ႉၶဝ်တေယူႇတီႈလႂ် ဝၢၼ်ႈလႂ် ဝဵင်းလႂ် မိူင်းလႂ်ၵေႃႈ သိုဝ်ႉလႆႈၶၼ်ငဝ်ႈတိုၼ်း ၸၢၵ်ႇတီႈႁူင်းၵၢၼ် သၵ်ႉသႅတ်ႉမူဝ်းၼႆႉၵမ်းသိုဝ်ႈၶႃႈ။ ဢၼ်ၼႆႉသိုဝ်ႉလႆႈလူၺ်ႈတူင်ႇ တီႈႁူင်းၵၢၼ်မၼ်းၵမ်းသိုဝ်ႈ။ ၸွင်ႇလႆႈၵိၼ်ၽႂ်ၶႃႈ၊ ၸွင်ႇလႆႈၵိၼ်ၼိူဝ်ၽႂ်ၶႃႈ၊ ဢမ်ႇလႆႈၵိၼ်။ ၵူၺ်းၵႃႈ သၵ်ႉသႅတ်ႉမူဝ်း သမ်ႉဢဝ်ငိုၼ်းတီႈၼႂ်းပႃႇသဵၼ်ႇမၼ်းသေ ၸၢႆႇပၼ်ၸိူဝ်းႁဝ်းၶႃႈ ၵႃႈၼၼ်ႉၵူၺ်း။ သင်ဝႃႈၶႂ်ႈပွင်ႇၸႂ်လႆႈတၢင်းသၢင်ႈငိုၼ်းၶဝ်ႈ တွင်ႈၵႂႃႇႁဵၼ်းႁူႉလႆႈတၢင်းသၢင်ႈငိုၼ်းၶဝ်ႈ။ ဢူဝ်ႇၶေႇ ၵမ်းၼႆႉ ၵူၼ်းပႅပ်ႇမၢႆထီႉၼိုင်ႈ ပဵၼ်ၵူၼ်းတီႈဢၼ် ႁၼ်တိုဝ်ႉတၢင်းမၼ်းဢွၼ်တၢင်း ႁဵတ်းဝႆးဝႆး ပဵၼ်ၵူၼ်းတီႈဢၼ်လူင်းမိုဝ်းသၢင်ႈဝႆးဝႆး မိူၼ်ၸိူင်ႉၼင်ႇႁူဝ်ၼႃႈလူင်ၶႃႈ ပီႈၸၢႆးၼွင်ႉ လၢတ်ႈငၢႆႈငၢႆႈ ပီႈၸၢႆးၼွင်ႉ ႁၼ်တိုဝ်ႉတၢင်းတၢင်းၶႃႈၼႆႉၼႆႉ သင်ၵေႃႈပဵၼ်တီႈယူႇတီႈႁူဝ်ၼႃႈလူင် ပီႈၸၢႆးၼွင်ႉၼႆႉၼေႃႈ။ PV တေႃႇလိူၼ်တေႃႇလိူၼ်ၼႆႉ ၶိုၼ်ႈပဵၼ် 3 လၢၼ်ႉပၢႆဢေႃႈ ယၢမ်းတေႃႈလဵဝ်ဢႃႈ။ သၢင်ႈထႅင်ႈၽၢၵ်ႇၼိုင်ႈၵူၺ်းၵေႃႈ 1,152,000 ဝၢတ်ႇ မၼ်းတေလႅၼ်ႈပၢႆႈၵႂႃႇတင်းလၢႆဢႃႈ။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းၵၢမ်ႇလီပေႇၸႂ် တီႈဢၼ်ႁဝ်းသမၵ်ႉမႃး ၼႂ်းဝၼ်းမိူဝ်ႈၼႆႉ။ ၸိူဝ်းတီႈဢၼ်ပႆႇလႆႈသမၵ်ႉၵေႃႈ ၶေႃႁႂ်ႈတႅပ်းတတ်းသဵၼ်ႈၸႂ်သေ သမၵ်ႉဝႆးဝႆးၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပေႃးပဵၼ်ၵူၼ်းတီႈဢၼ်တႅပ်းတတ်းသဵၼ်ႈၸႂ်သေ သမၵ်ႉမႃးဝႆးဝႆး မိူၼ်ၸိူင်ႉၼင်ႇ တီႈၼႆႈပဵၼ်တူဝ်ႁူဝ်ၼႃႈ လုင်းပီႈၸၢႆးၼွင်ႉ တီႈၼႆႈပဵၼ်တူဝ်ၶႃႈ။ ဢူဝ်ႈ ၸႂ်ႈၼေႃႈ တီႈၼႆႈပဵၼ်တူဝ်ၶႃႈ။ ၶႃႈပဵၼ်ၵူၼ်းတီႈဢၼ်ႁဵတ်းသၢင်ႈၵၢၼ်ပၢႆးမၢၵ်ႈမီးမိူၼ်ၵၼ်။ ၶႃႈပဵၼ်ၵူၼ်းတီႈဢၼ်ႁဵတ်းသၢင်ႈၵၢၼ်ပၢႆးမၢၵ်ႈမီးလႄႈ သၢင်ႈ PV မၼ်းတင်းသွင်ၽၢႆႇ ၶိုၼ်ႈမႃးၸိူင်ႉၼင်ႇၼႆၼႆႉၼႆ 1 လိူၼ်တေႃႇ 1 လိူၼ် PV ဢမ်ႇယွမ်း 300,000။ တင်းသွင်ၽၢႆႇ PV ဢမ်ႇယွမ်း 300,000။ ၵူၼ်းတီႈဢၼ်ႁၼ်တိုဝ်ႉတၢင်းမၼ်း ဢွၼ်တၢင်း ၸွင်ႇမီးသုၼ်ႇတိုဝ်ႉတၢင်းလႆႈၸွမ်း PV မၼ်းၶႃႈ။ တူဝ် PV တီႈတူဝ်ၶႃႈ ၸွင်ႇမၼ်းႁၢႆၶႃႈ။ ၶႃႈဢမ်ႇလႆႈပၼ်ပီႈၸၢႆးၼွင်ႉ ၵူၺ်းၵႃႈ ႁူင်းၵၢၼ်သႅၼ်သမ်ႇမွၼ်းၼႆႉ ပၼ်ၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈၼႆ သင်ၶႃႈလႆႈယူႇတၢင်းၼိူဝ်တႄႉၼႃႇ သင်ၶႃႈလႆႈယူႇတၢင်းၼိူဝ်တႄႉၼႃႇ။ ယွၼ်ႉပိူဝ်ႈၼၼ်လႄႈၼႆ ႁႂ်ႈၸဝ်ႈၵဝ်ႇဝူၼ်ႉႁၼ်ဝႃႈ သင်ဝႃႈၸဝ်ႈၵဝ်ႇပဵၼ်ၵူၼ်းတီႈဢၼ်ယူႇတၢင်းၼိူဝ် ၸဝ်ႈၵဝ်ႇဢမ်ႇလႆႈ PV တီႈၵူၼ်းတၢင်းတႂ်ႈၶႃႈ။ ၵူၺ်းၵႃႈ ႁူင်းၵၢၼ်သႅၼ်သမ်ႇမွၼ်းၼႆႉ ႁူမ်ႈပွင်ပၼ်ပီႈၼွင်ႉၶဝ် တင်းမူတ်းတင်းသဵင်ႈ။ ၵူၼ်းတၢင်းတႂ်ႈၵေႃႈ ၶဝ်ၵေႃႈလႆႈတဵမ်တီႈမိူၼ်ၵၼ်။ ၵူၺ်းၵႃႈ ၶဝ်ႁၼ်တိုဝ်ႉတၢင်းမၼ်း တူၵ်းလိုၼ်းၶႄႉၵၼ်ၼၼ်ႉၵူၺ်းၶႃႈ။ ပေႃးႁႂ်ႈပီႈၼွင်ႉၶဝ်လိူၵ်ႈ ၵူၼ်းပႅပ်ႇမၢႆထီႉၼိုင်ႈ ယဝ်ႉၵေႃႈ ၵူၼ်းပႅပ်ႇမၢႆထီႉသွင် ယူႇတၢင်းတႂ်ႈပိူၼ်ႈလႄႈ 3 ပီ မိူဝ်ႈလႂ် မိူဝ်ႈမႂ်းဢွင်ႇမၢၼ်မႃး ၵဝ်ႁဵတ်းၵႃႈ။ မီးတႄႉၵေႃႉၶႃႈ ၵေႃႉၼိုင်ႈ တီႈဢၼ်လၢတ်ႈဝႃႈ မိူဝ်ႈမႂ်းဢွင်ႇမၢၼ်မႃး ႁဵတ်းၵႃႈ၊ မိူဝ်ႈမႂ်းဢွင်ႇမၢၼ်မႃး ႁဵတ်းၵႃႈ။ ယၢမ်းတေႃႈလဵဝ် ပဵၼ်ၵူၼ်းတီႈဢွၵ်ႇၵၢၼ်လၢႆလိူၼ်လၢႆဝၼ်းမႃး 3 လိူၼ်ယဝ်ႉ 4 လိူၼ်ယဝ်ႉ ၶိုၼ်းလၢတ်ႈၼႄၶဝ် ပႆႇသူၼ်ၸႂ်။ ၵူၺ်းၵႃႈ ဢွၵ်ႇၵၢၼ်လၢႆလိူၼ်လၢႆဝၼ်းလႆႈ 1 ပီၼႃႇ တႄႉၵေႃႈ ၵဝ်ၵေႃႈတေသမၵ်ႉ ၵဝ်ၵေႃႈတေသမၵ်ႉ။ မိူဝ်ႈလဵဝ် ယူႇတီႈၼႆႈၶႃႈ။ ပီႈၼွင်ႉၵေႃႈ တေၶႂ်ႈပဵၼ်ၵူၼ်းၵေႃႉလႂ်ၶႃႈ။ ၶႂ်ႈပဵၼ်ၵူၼ်းၵေႃႉၼႆႉၶႃႈ၊ ၶႂ်ႈပဵၼ်ၵူၼ်းၵေႃႉၼႆႉ။ ပဵၼ်ၵူၼ်းၵေႃႉၼႆႉ ၵိုင်ႇၵႂႃႇ ၸွင်ႇမႅၼ်ႈၶႃႈ။ သင်ၵူၼ်းၵေႃႉၼၼ်ႉတႅပ်း သင်တႆးၵေႃႉၶႃႈၵေႃႉၼႆႉ တႅပ်းတတ်းသဵၼ်ႈၸႂ်သေ ႁဵတ်းသၢင်ႈၸွမ်းၶႃႈ PV တေႃႇလိူၼ်တေႃႇလိူၼ်ၼႆႉၼႆ ယၢမ်းတေႃႈလဵဝ်ၼႆႉၼႆ PV တီႈၶၢင်ႈဢွၼ်ႇဝႆႉၵွၼ်ႇၶႃႈၼႃႇ 1,700,000 ပၢႆယဝ်ႉၶႃႈ။ ၼပ်ႉပဵၼ်ငိုၼ်းၼႆႉၼႆ ဢူဝ်းႁူဝ်း ႁူဝ်ပေႃးၶႆႈၶႃႈ။ ပေႃးဢဝ်မိုဝ်းတိၼ်ၼပ်ႉဢဝ် ၵူၺ်းၵႃႈ ယၢမ်းတေႃႈလဵဝ် ပဵၼ်ႁဵတ်းၵၢၼ်ၸွမ်းလွၵ်းၽႅၼ်ၵၢၼ်လႄႈ ပိူၼ်ႈဢဝ်ၵႃႈၼၼ်ႉ ပွင်ႇသႅတ်ႉ ဢၼ်ဝႃႈၼပ်ႉဢဝ် ၸွင်ႇမႅၼ်ႈၶႃႈ။ ပေႃးဢဝ်တိၼ်မိုဝ်းၼပ်ႉလႆႈ ႁူဝ်ၶႆႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ပီႈၼွင်ႉၶဝ် ၶႂ်ႈပဵၼ်ၵူၼ်းၵေႃႉလႂ် ဝၢႆးၼႅတ်ႉဝိူၵ်ႉ ပေႃးပီႈၼွင်ႉၶဝ် ႁဵတ်းသၢင်ႈဝႆးဝႆး ပီႈၼွင်ႉၶဝ် သႃမၢတ်ႈပဵၼ်ၵူၼ်းၵေႃႉၼႆႉလႆႈ။ ပေႃးပီႈၼွင်ႉၶဝ် ထိူင်းထိူင်းမိူဝ်းမိူဝ်း ပႂ်ႉတူၺ်းၵေႃႉၼၼ်ႉ ပႂ်ႉတူၺ်းၵေႃႉၼႆႉ ဢမ်ႇပႆႇတႅပ်းတတ်းသဵၼ်ႈၸႂ် လူၺ်ႈတူဝ်ၸဝ်ႈၵဝ်ႇ ႁင်းၵူၺ်းလႆႈ ပေႃးၼႆၸိုင်ၼႆ ဢမ်ႇပေႃးႁိုင်သင် ပီႈၼွင်ႉၶဝ် တေလႆႈပဵၼ်ၵူၼ်းၵေႃႉၼႆႉၶႃႈ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ ၼႃႈၵၢၼ်တီႈလုၵ်ႈၵမ်ႇၽႃႇၼႆႉ မၼ်းမႃးတႅၼ်းတီႈယူႇၵူၼ်းတိၵ်းတိၵ်းဢႃႈ။ ၼႃႈၵၢၼ်ၶိူင်ႈၸၢၵ်ႈၼႆႉ မၼ်းမႃးတႅၼ်းတီႈယူႇၵူၼ်းတိၵ်းတိၵ်း။ ၸွင်ႇပီႈၼွင်ႉၶဝ် ႁၼ်ၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈၵေႃႈ ဢမ်ႇႁူႉဝႃႈ ၼူၵ်ႉပွမ် လူၺ်ႈတီႈပိူၼ်ႈႁဵတ်းၸွမ်းၶိူင်ႈၸၢၵ်ႈဢဝ် မီးပိၵ်ႇ မီးႁႂ်ႈဝိၼ်လႆႈႁင်းၵူၺ်း မီးသူပ်းႁင်းၵူၺ်း မေႃႁွင်ႉႁင်းၵူၺ်း တႄႇဝႃႈပဵၼ်ၶိူင်ႈၸၢၵ်ႈၶႃႈ။ ပီႈၼွင်ႉၶဝ် ယွၼ်ႉပိူဝ်ႈၼၼ်လႄႈၼႆ မၼ်းမီးတင်းၼမ်တင်းလၢႆဢေႃႈ။ ယဝ်ႉၵေႃႈ တေမီးတီႈၼႂ်းလၢၼ်ႉၼႂ်းသႅင်ႇ တီႈၼႂ်းလၢၼ်ႉၼႂ်းသႅင်ႇ ၼိုင်ႈဢၼ်တေႃႇၼိုင်ႈဢၼ်ၼႆႉ ပေႃးဝႃႈၼႆၸိုင်ၼႆ မိူၼ်ၸိူင်ႉၼင်ႇ မၼ်းတေမီးၶိူင်ႈၸၢၵ်ႈ တီႈဢၼ်မႃးတႅၼ်းတီႈယူႇ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းတေၵႂႃႇၵိၼ် မၼ်းတေမီးၶိူင်ႈၸၢၵ်ႈ တီႈဢၼ်ၵႂႃႇတမ်းပၼ် ဝၢၼ်ႇၶဝ်ႈဝၢၼ်ႇၽၵ်း ၸွင်ႇမႅၼ်ႈၶႃႈ။ ပေႃးၼၼ်ၼႆ ၵူၼ်းတီႈၼႂ်းလၢၼ်ႉၼႂ်းသႅင်ႇၼၼ်ႉ တေလူတ်းလူင်းၶႃႈ တေၽိူမ်ႉၶိုၼ်ႈၶႃႈ။ တေလူတ်းလူင်း။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈၶိူင်ႈၸၢၵ်ႈမႃးတႅၼ်း။ ၶိူင်ႈၸၢၵ်ႈလူဝ်ႇၸၢႆႇငိုၼ်းပၼ်ႁူႉၶႃႈ၊ ဢမ်ႇလူဝ်ႇၸၢႆႇ၊ ၸၢႆႇပွၵ်ႈလဵဝ်ယဝ်ႉ ႁဵတ်းၵၢၼ်လႆႈတေႃႇၸူဝ်ႈ ၸွင်ႇမႅၼ်ႈၶႃႈ။ မိူၼ်ၵၼ်ၼေႃႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ သင်ဝႃႈပီႈၼွင်ႉၶဝ် ပဵၼ်ၵူၼ်းတီႈဢၼ်ၶႂ်ႈဢွင်ႇမၢၼ်ၵေႃႉၼိုင်ႈဝႆးဝႆး ပေႃးၼႆၸိုင်ၼႆ ပီႈၼွင်ႉၶဝ် တွင်ႈတႅပ်းတတ်းသဵၼ်ႈၸႂ်သေ ႁဵတ်းဝႆးဝႆး။ ၸမ်ပဵၼ်ၼႂ်းဢၼႃႇၵၢတ်ႈ ပီႈၼွင်ႉၶဝ် တေလႆႈႁဵတ်းၼႃႈၵၢၼ်ၸိူင်ႉၼႆၶႃႈ။ ၼႃႈၵၢၼ်တီႈဢၼ်တေႁၢႆၵႂႃႇ တီႈၼႂ်းလုၵ်ႈၵမ်ႇၽႃႇ ယၢမ်းတေႃႈလဵဝ် တီႈဢၼ်ၶႃႈႁၼ်ၸႅင်ႈၸႅင်ႈလႅင်းလႅင်း တီႈၼႂ်းသၢႆတႃၶႃႈၼၼ်ႉၼႆႉ ပဵၼ်ၵၢၼ်ၽၼၵ်ႉငၢၼ်းပၼ်းသီး ၼႃႈၵၢၼ်ၼၼ်ႉ တေႁၢႆၵႂႃႇတီႈၼႂ်းလုၵ်ႈၵမ်ႇၽႃႇမိူၼ်ၵၼ်ၶႃႈ။ ယွၼ်ႉသင်လႄႈ ၼႃႈၵၢၼ်ဢၼ်ၼႆႉ မၼ်းတေႁၢႆၵႂႃႇတီႈၼႂ်းလုၵ်ႈၵမ်ႇၽႃႇလႃႇ ပေႃးဝႃႈၼႆၸိုင်ၼႆ ၵူၼ်းၸႂ်ႉတိုဝ်းငိုၼ်းၼႂ်း 1 ဝၼ်းတေႃႇ 1 ဝၼ်းၼႆႉ ၼမ်ၶိုၼ်ႈၶႃႈ ၵႄႇလူင်း ၼမ်ၶိုၼ်ႈၵူႈဝၼ်းၵူႈဝၼ်း။ ၵူၺ်းၵႃႈ ၵူၼ်းတီႈဢၼ်ၵႂႃႇၵူတ်ႇငိုၼ်းသူတ်းၼႆႉ ၵႄႇလူင်းၵူႈဝၼ်းၵူႈဝၼ်းၶႃႈ။ ယွၼ်ႉသင်ၸွင်ႇႁူႉၶႃႈ။ ယွၼ်ႉပိူဝ်ႈပိူၼ်ႈၸႂ်ႉၶိူင်ႈမိုဝ်းဝႃႈ ဢႅပ်ႉၼၼ်ႉသေၵေႃႈ သူင်ႇတေႃႇပၼ်ၵၼ်ၶႃႈ။ ၸွင်ႇမႅၼ်ႈၶႃႈ။ မၼ်းတေၵႄႇလူင်းတိၵ်းတိၵ်းဢႃႈ။ ၸွင်ႇပီႈၼွင်ႉၶဝ် ယၢမ်ႈၵႂႃႇၼင်ႈၼိူဝ် ၸိူဝ်းတီႈဢၼ်ယူႇတီႈၼႂ်းမိူင်းထႆး ၸွင်ႇယၢမ်ႈၵႂႃႇၼင်ႈၼိူဝ်လူတ်ႉၾႆးၵၼ်ၶႃႈ။ ၽၼၵ်ႉငၢၼ်းလူတ်ႉၾႆး လူတ်းလူင်းမႃးတိၵ်းတိၵ်း ၸွင်ႇဝူၼ်ႉႁၼ်မႅၼ်ႈႁူႉၶႃႈ။ ယွၼ်ႉသင်လႄႈ ၶဝ်လူတ်းလူင်းမႃးလႃႇ ပေႃးဝႃႈၼႆၸိုင်ၼႆ ယွၼ်ႉဝႃႈမီးၶိူင်ႈတီႈဢၼ်ႁဝ်းသႃမၢတ်ႈၵႂႃႇယွတ်ႇသႂ်ႇလဵၼ်ၼႆႉၵေႃႈ မၼ်းထွၼ်းမႃးပၼ်ႁင်းၵူၺ်း လိုဝ်ဢမ်ႇၼၼ်ၵေႃႈ မၼ်းသူင်ႇမႃးပၼ်ဝတ်ႉ တွၼ်ႈတႃႇၶီႇလူတ်ႉၾႆးႁင်းၵူၺ်း ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶိူင်ႈၸၢၵ်ႈမႃးတႅၼ်းတီႈယူႇၵူၼ်းတိၵ်းတိၵ်းဢႃႈ ၸမ်ပဵၼ်တွင်ႈလူဝ်ႇႁဵတ်းၼႃႈၵၢၼ်ၸိူင်ႉၼႆ ဢမ်ႇၸႂ်ႈႁႃႉ။ ၽိူဝ်ႇတေႁဵတ်းသၢင်ႈ ၽိူဝ်ႇတေပႂ်ႉ ၸူၼ်ထိုင်ၸဝ်ႈၵဝ်ႇထဝ်ႈယဝ်ႉ ၸင်ႇၵွႆႈႁဵတ်းသၢင်ႈ။ ၸဝ်ႈၵဝ်ႇပဵၼ်ၵူၼ်းတဵၼ်ႈ ပဵၼ်ၵူၼ်းၼုမ်ႇ ႁဵတ်းဝႆးဝႆး ဢွင်ႇမၢၼ်ဝႆးဝႆး ပဵၼ်သထေးဝႆးဝႆးၼႆ ဢမ်ႇတိူဝ်းလီၶႃႈ။ ပေႃးၼၼ်ၵေႃႈ ယူႇတီႈပီႈၼွင်ႉၶဝ်ယဝ်ႉၶႃႈ၊ ဢမ်ႇလႆႈယူႇတီႈတူဝ်ၶႃႈယဝ်ႉ။ သင်ဝႃႈပီႈၼွင်ႉၶဝ်ပဵၼ်ၵူၼ်းတီႈဢၼ်ၵေႃႉၼိုင်ႈ သွၵ်ႈႁႃတိုဝ်ႉတၢင်း ၶႂ်ႈဢဝ်တိုဝ်ႉတၢင်းဢၼ်ၼႆႉသေ သၢင်ႈၸၢတ်ႈပၢၼ်ယူႇ ပေႃးၼႆၸိုင်ၼႆ ပီႈၼွင်ႉ ဢူဝ်ႇၶေႇ ယွၼ်ႉပိူဝ်ႈၼၼ်လႄႈၼႆ မႅၵ်ႉဢႃႇၸႃႇတေသဵင်ႈလၢတ်ႈၼမ်ၼႃႇလႃႈ။ လၢႆလၢႆၵေႃႉ တႅမ်ႈၶွမ်ႇမႅၼ်ႉမႃးဝႃႈ ဢူဝ်းႁူဝ်း မၼ်းၵူၼ်းႁဝ်းဝႃႈ ပႆၶိုၼ်ႈတိၵ်း ပႆၶိုၼ်ႈတိၵ်း ၶႃၵဝ်တႃႉၶႅင်တၢင်လႃႈ သင်ပႆတၢင်းၼၼ်ႉၵေႃႈ ထိုင်တီႈလႂ်ၼႄႇ။ လိုမ်းၼၼ်ႉၵေႃႈ ထိုင်မိူင်းတႆးၵေႃႈ ၸၢင်ႈပဵၼ်လႆႈႁိုဝ်ၼေႃႈ။ သဵၼ်ႈတၢင်းၵႂၢမ်းသမ်ႇရဵတ်ႉၼႆႉ ၵႂႃႇတၢင်းလႂ်ၶႃႈ။ ပေႃးသူၵႂႃႇ ၵူတ်ႉဢဝ်ၵူတ်ႉၶိုၼ်း ၵူတ်ႉဢဝ်ၵူတ်ႉၶိုၼ်း သူတေၺႃးပၼ်ႁႃ။ ပေႃးသူပႆ ၵူတ်ႉဢဝ်ၵူတ်ႉၶိုၼ်း ၵူတ်ႉဢဝ်ၵူတ်ႉၶိုၼ်း တေၺႃးပၼ်ႁႃ။ ၵူၺ်းၵႃႈ ပေႃးသူပူၼ်ႉပၼ်ႁႃၼၼ်ႉ သူတေထိုင်ပဝ်ႉမၢႆ တီႈဢၼ်သူပႆ ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်ၼႆႉ ၶႂၢမ်းသမ်ႇရဵတ်ႉ မၼ်းၶိုၼ်ႈလူၺ်ႈတူဝ်ၶွင်မၼ်းဢဵင်။ ႁဝ်းတွင်ႈပဵၼ်ၵူၼ်းတီႈ ၵေႃႉၼိုင်ႈ တီႈဢၼ် သင်ဝႃႈ ႁဝ်းၶႂ်ႈပဵၼ်ၵူၼ်းတီႈဢၼ် ဢွင်ႇမၢၼ်ဝႆးဝႆး၊ ၶႂ်ႈပဵၼ်ၵူၼ်းတီႈဢၼ်ပဵၼ်သထေးဝႆးဝႆး၊ ၶႂ်ႈပဵၼ်ၵူၼ်းၼုမ်ႇ တီႈဢၼ်ႁေႃးၵႃးမႃးသတိ ၸဵမ်မိူဝ်ႈဢႃႇယုၸဝ်ႈၵဝ်ႇ ပႆႇလႆႈ 25 ၼႆႉၼႆႉ ပီႈၼွင်ႉၶဝ် ပႂ်ႉဢႃႇယုၸဝ်ႈၵဝ်ႇ 30 ၸွင်ႇတေႁဵတ်းၼႆ ၸွင်ႇတေလႆႈႁေႃးၶႃႈ။ ဢမ်ႇလႆႈႁေႃး ၸွင်ႇမႅၼ်ႈၶႃႈ။ သင်ဝႃႈ ၸဝ်ႈၵဝ်ႇ ဢႃႇယု 21 မၵ်းမၼ်ႈၵမ်းသိုဝ်ႈၶႃႈ၊ ယႃႇပေဝူၼ်ႉ 3 လိူၼ် 5 လိူၼ်၊ ဝူၼ်ႉ 5 ပီတၢင်းၼႃႈ။ ပေႃးဢႃႇယုၵဝ်လႆႈ 25 ၵဝ်ႁေႃးၵႃးမႃးသတိသေ တၢင်ႇသၢဝ်လဝ်ႈလဝ်ႈၼႆ မီးၽႂ်ယၢမ်ႈဝူၼ်ႉမိူၼ်ၸိူင်ႉၶႃႈၽွင်ႈ။ ၶႃႈတႄႉ ဢမ်ႇတၢင်ႇသၢဝ်လဝ်ႈလဝ်ႈၶႃႈ၊ ၶႃႈတေတၢင်ႇၶိုၼ်းမေးၶႃႈၶဝ်။ ယွၼ်ႉပိူဝ်ႈၼၼ်လႄႈၼႆ ႁဝ်းမႃးဝူၼ်ႉတူၺ်းတီႈၼႂ်းသၢႆတႃ ၶႃႈယၢမ်ႈဝူၼ်ႉၶႃႈၼႃႈ။ ၽူႈသိၼ်ၵူဝ်ႇၵူဝ်ႇ ယၢမ်ႈထၢမ်ၶႃႈဝႃႈ ၶႂ်ႈပဵၼ်ၵူၼ်းတီႈဢၼ်ဢွင်ႇမၢၼ်ဝႆးဝႆးဢႃႈ၊ ၶႂ်ႈပဵၼ်ၵူၼ်းတီႈဢၼ်ဢွင်ႇမၢၼ်ထိူင်းထိူင်း။ ၶႃႈတွပ်ႇဝႃႈ ၶႂ်ႈပဵၼ်ၵူၼ်းတီႈဢၼ်ဢွင်ႇမၢၼ်ဝႆးဝႆး။ ပေႃးလႆႈလွင်ႈဢွင်ႇမၢၼ်မႃးဝႆးဝႆးယဝ်ႉ ပေႃးၼႆၸိုင်ၼႆ တေသိုဝ်ႉဢီႈသင်ပၼ်လၢႆလၢႆ။ ၵႃးၶႃႈလမ်းၼိုင်ႈ၊ ၵႃးမေးၶႃႈလမ်းၼိုင်ႈ၊ ၵႃးပေႃႈၶႃႈလမ်းၼိုင်ႈ၊ ၵႃးၼွင်ႉၶႃႈလမ်းၼိုင်ႈ၊ ၼွင်ႉပႆႉလမ်းၼိုင်ႈ၊ လၢၼ်ၶႃႈ တိုၵ်ႉၵိူတ်ႇမႃးထႅင်ႈလမ်းၼိုင်ႈ၊ သိုဝ်ႉပၼ်ႁင်းၵူၺ်း ၶေႃၶေႃ လူၺ်ႈငိုၼ်း သၵ်ႉသႅတ်ႉမေႃးၶႃႈ။ ဢၼ်ၼႆႉပဵၼ်လွင်ႈၼွၼ်းၽၼ် တီႈဢၼ်ၵႄႇၸၵ်းၶဝ်ႈမႃးတီႈၼႂ်း သၵ်ႉသႅတ်ႉမေႃးၵမ်းသိုဝ်ႈ။ ဝူၼ်ႉႁၼ်လႄႈ ဢၼႃႇၵၢတ်ႈၸဝ်ႈၵဝ်ႇ၊ ၽွင်းမိူဝ်ႈၸဝ်ႈၵဝ်ႇႁဵတ်းၵၢၼ်လၢႆလိူၼ်လၢႆဝၼ်း ဝူၼ်ႉႁၼ်ဢၼႃႇၵၢတ်ႈမိူဝ်ႈလႂ် သုၵ်ႉၸႂ်မိူဝ်ႈၼၼ်ႉ။ ယွၼ်ႉသင်လႄႈသုၵ်ႉၸႂ်လႃႇ ပေႃးဝႃႈၼႆၸိုင် တေၶွတ်ႇယွတ်ႈပႆၵွမ်ႈဢဝ်ၶႃႈၼႃႈ။ ယွၼ်ႉပိူဝ်ႈသင်လႄႈသုၵ်ႉၸႂ်လႃႇ ပေႃးဝႃႈၼႆၸိုင် ႁဝ်းမႃးဝူၼ်ႉတူၺ်းၶႃႈ။ ပေႃးႁဵတ်းၵၢၼ်လၢႆလိူၼ်လၢႆဝၼ်း မီးလုၵ်ႈမီးလၢင်းမႃး လုၵ်ႈႁဝ်းၶႂ်ႈၼုင်ႈသိူဝ်ႈလီလီ ၶႂ်ႈမီးလူတ်ႉလီလီ ၶႂ်ႈမီးၵႃးလီလီ ၶႂ်ႈလႆႈၽူင်းလီလီ ၶႂ်ႈလႆႈၶွမ်းလီလီ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ၸဝ်ႈၵဝ်ႇသမ်ႉလၢႆးလႆႈ ပိူၼ်ႈတိုၵ်ႉမၵ်းမၼ်ႈပၼ်ၸဝ်ႈၵဝ်ႇ ၸဝ်ႈၵဝ်ႇတေဢဝ်တီႈလႂ်သိုဝ်ႉပၼ်ၶႃႈ။ ၸဝ်ႈၵဝ်ႇဢမ်ႇၸၢင်ႈဢဝ်ငိုၼ်းတီႈလႂ်သိုဝ်ႉပၼ်ၶဝ် ၸွင်ႇမႅၼ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဝူၼ်ႉႁၼ်ဢၼႃႇၵၢတ်ႈမိူဝ်ႈလႂ် သုၵ်ႉၸႂ်မိူဝ်ႈၼၼ်ႉၶႃႈ။ မိူဝ်ႈႁဵတ်းၵၢၼ်လၢႆလိူၼ်လၢႆဝၼ်း ၵူၺ်းၵႃႈ ၽိူဝ်ႇမႃးႁဵတ်းၼႃႈၵၢၼ်သၵ်ႉသႅတ်ႉမေႃး ဝူၼ်ႉႁၼ်ဢၼႃႇၵၢတ်ႈမိူဝ်ႈလႂ်ၼႆၼႆႉ ဢူဝ်းႁူဝ်း ၸႂ်ၼႆႉ ပေႃးၶႂ်ႈဝဵၼ်ႇႁင်းၵူၺ်းၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ဝူၼ်ႉႁၼ်ဢၼႃႇၵၢတ်ႈမိူဝ်ႈလႂ် သိူဝ်းၸႂ်မိူဝ်ႈၼၼ်ႉၵူၺ်းသေဢမ်ႇၵႃး ဝူၼ်ႉႁၼ်ဢၼႃႇၵၢတ်ႈမိူဝ်ႈလႂ် ၸဝ်ႈၵဝ်ႇတေလႆႈၵႂႃႇလႄႇတီႈၼႆႈတီႈၼိုင်ႈ တီႈလႂ်တီႈၼိုင်ႈ ဢူဝ်းႁူဝ်း မၼ်းၵျေႃႇပေႇၸႂ်။ ယွၼ်ႉပိူဝ်ႈၼၼ်လႄႈၼႆ မိူဝ်ႈႁဵတ်းၵၢၼ်လၢႆလိူၼ်လၢႆဝၼ်း ၶႂ်ႈၵႂႃႇလႄႇတီႈလႂ် ဢမ်ႇလႆႈၵႂႃႇလႄႇ။ ၵူၺ်းၵႃႈ ၽိူဝ်ႇမႃးႁဵတ်းသၢင်ႈၼႃႈၵၢၼ်သၵ်ႉသႅတ်ႉမေႃးၼႆႉ လႄႇၸူၼ်ဢိမ်ႇယဝ်ႉၶႃႈ။ တီႈၼႂ်းမိူင်းထႆး ၶႂ်ႈၵႂႃႇလႄႇၼွၵ်ႈမိူင်း မိူၼ်ၸိူင်ႉၼင်ႇ မိူင်းၸပၢၼ်ႇၶႃႈ။ ဢမ်ႇပေႃးႁိုင်ပေႃးၼၢၼ်း တေငိၼ်းၶၢဝ်ႇလီယဝ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႆ ၶႃႈၵေႃႈ တေဢမ်ႇပေႃးၸၼ်ၶၢဝ်းယၢမ်းမႃးၼႆႉလႄႈ ယူႇတီႈၼႆႈသေ ယွၼ်းဢၢပ်ႈမႅၵ်ႉပၼ်ၶိုၼ်း MC ယူႇၶႃႈ။ မႂ်ႇသုင်ၶႃႈ။